ၵမ်းၶႃႈ။ မိူဝ်ႈလဵဝ် ၼႂ်းမိူင်းတႆးပွတ်းႁွင်ႇၼႆႉၵေႃႈ ယိၼ်းၶၢဝ်ႇဝႃႈ လွင်ႈလႅၼ်လိၼ် ဢၼ်ၸပ်းမိူင်းၶႄႇၼၼ်ႉၼႃႇ ဝႃႈတၢင်းပၢင်သၢင်းႁိုဝ် ဝႃႈတၢင်းမူႇၸေႊႁိုဝ် ၵူႈလူင်ႁူဝ်ပၢင်ႇ သင်သင်ၸိူဝ်းၼႆႉၵေႃႈ လႆႈဝႃႈ ၶႄႇၶဝ်ပိၵ်ႉ လွင်ႈၵႃႉလွင်ႈၶၢႆ လွင်ႈၼမ်ႉမၼ်း လွင်ႈၵူႈၸိူဝ်ႉၵူႈမဵဝ်းၼႆႉၼေႃႈ ႁဵတ်းႁႂ်ႈပွတ်းလႅၼ်လိၼ်ၸိူဝ်းၼၼ်ႉ ၵိၼ်းဝႆႉၼႆႉ ဢၼ်ၼႆႉတႄႉ ႁဝ်းၵေႃႈလႆႈႁူႉၵၼ်မႃး သိုပ်ႇပႃးသိုပ်ႇမႃးၼေႃႈၼႃႇ ၶၢဝ်းတၢင်းလၢႆဝၼ်းၼႃႇ 4-5 ဝၼ်းမႃးၼႆႉၼႃႇ။ ၵူၺ်းၵႃႈ ဢၼ်ၼႆႉတႄႉ မၼ်းပဵၼ်လွင်ႈ ဢၼ်ၼႆႉတႄႉ ႁၼ်ထိုင်ၶႃႈဝႃႈၼေႃႈ မၼ်းပဵၼ်လွင်ႈ တင်းမီးၼွင်ႉလႅင်ၶဝ်လႄႈ တင်းၶႄႇၶဝ်ၼႆႉ မၼ်းသဵတ်ႈၵႃႈသဵတ်ႈႁူဝ်ၵၼ်ၼႃႇ မၼ်းသဵတ်ႈၵႃႈသဵတ်ႈႁူဝ်ၵၼ်ၼႃႇဝႃႈ ဢၼ်ၼႆႉ ႁႅင်းသုမ်ႇႁဵတ်းပၼ်ၸိူင်ႉၼႆလႃႇ ႁႂ်ႈၸုမ်းၸၢဝ်းၶိူဝ်းၶဝ်ၼႆႉ ႁႂ်ႈပေႃးဢွၼ်ႇဢႄၵႂႃႇ ႁႂ်ႈပေႃးဢမ်ႇတေႃႇသူႈႁဝ်းလႆႈၼၼ်ႉ လူဝ်ႇႁဵတ်းၼႆ လူဝ်ႇပိၵ်ႉႁဵတ်းၼႆ ၼႆ မၢၼ်ႈၶဝ်ၵေႃႈ လႅပ်ႈတေၵႂႃႇဢုပ်ႇတင်းၶႄႇ ၶႄႇၵေႃႈ လႅပ်ႈတေႁဵတ်းပၼ်မဵဝ်းၼၼ်ႉၵႂႃႇ။ ၵူၺ်းၼႃႇ ႁဵတ်းပၼ်ၵေႃႈ လႅပ်ႈပဵၼ်ၽၢင်ႁၢင်ႈမၼ်း ႁဵတ်းၼႄပၼ်ႁဵတ်းၼၼ်ၵူၺ်း မၼ်းပၼ်ၵၼ်ဢိုပ်းမၼ်းၵေႃႈၼႃႇ။ ၵူၺ်းၼႃႇ မိူၼ်ၸိူင်ႉဝႃႈ ပေႃးသူယွၼ်းၸိူင်ႉၼႆ ႁဝ်းၵေႃႈတေႁဵတ်းၸိူင်ႉၼႆပၼ် ႁဝ်းတေႁဵတ်းၸိူင်ႉၼႆပၼ်။ ၵူၺ်းၵႃႈ ဢၼ်ၶဝ်လူဝ်ႇလႆႈၼၼ်ႉၵေႃႈ ၶဝ်ႁႂ်ႈလႆႈၼၼ်ႉၼႃႇ။ မိူၼ်ၼင်ႇၶႄႇၶဝ်လူဝ်ႇလႆႈၸိူင်ႉၼႆ လူဝ်ႇႁဵတ်းပၼ်ႁဝ်းၸိူင်ႉၼႆ ႁဝ်းလူဝ်ႇႁဵတ်းၸိူင်ႉၼႆ ၸုမ်းသိုၵ်းမၢၼ်ႈၶဝ်ၵေႃႈႁဵတ်းပၼ်ၼႆ။ ၵူၺ်းၵႃႈ တႄႉတႄႉ လိုၵ်ႉလိုၵ်ႉတႄႉတႄႉ ၸိုဝ်ႈၵေႃႈလီလႃႈ တင်းပၢင်သၢင်းႁေလႄႈ တင်းၵူဝ်းၵၢင်ႉႁေၼႆတႄႉ ၶဝ်ဢမ်ႇပၼ်ၵၼ်ဢိုပ်းလေႃႇ။ ၸိူင်ႉႁိုဝ်ၵေႃႈ မၼ်းတိုၵ်ႉပဵၼ်လုၵ်ႈၼွင်ႉၶဝ် ဝၼ်းယၢင်ႈၶမ်ႈၼၼ်ႉၼႃႇ ၶႄႇၵေႃႈတိုၼ်းလဵင်ႉလူၶဝ်ၼၼ်ႉၼႃႇၼႃႇ။ ဢၼ်ၵူၼ်းဢၼ်ၵူၼ်းမိူင်းၵေႃႈ ႁႂ်ႈပေႃးလႆႈႁူႉ ႁႂ်ႈပေႃးဢွၵ်ႇပဵၼ်ၶၢဝ်ႇၵႂႃႇဝႃႈ ဢၼ်ၼႆႉ ၶႄႇၶဝ်ပိၵ်ႉဢဝ်ၸိူင်ႉၼၼ်ၸိူင်ႉၼႆဢေႃႈ ၸႂ်ႈၼႆႉ ဢၼ်ၼႆႉၵေႃႈ ႁဝ်းႁဵတ်းဢဝ်လူးၼႆႉၼႃႇ မႃးၶႄႇၶဝ်တေလၢတ်ႈတီႈမၢၼ်ႈဝႃႈ ဢၼ်ၼႆႉၵေႃႈ ႁဝ်းႁဵတ်းလူး ဢၼ်ႁဝ်းပိၵ်ႉဢဝ်လူး ၸိူင်ႉၼၼ်ၸိူင်ႉၼႆလူးၼႆႉ ၵူၺ်းၵႃႈ ပိူၼ်ႈပၼ်ၵၼ်ဢိုပ်းၵေႃႈ ပိူၼ်ႈႁဵတ်းတၢမ်းငဝ်းလၢႆးမၼ်းၵူၺ်း ဢၼ်ၼႆႉလႄႈၼႃႇ ပိူၼ်ႈႁဵတ်းတၢမ်းငဝ်းလၢႆးမၼ်းၵူၺ်း။ ဢၼ်ၼႆႉ ႁဝ်းၵေႃႈလူဝ်ႇလႆႈႁူႉၵေႃႈဝႃႈ မၼ်းတေၵိၼ်းၸိူင်ႉၼၼ်ၸိူင်ႉၼႆ ပိူၼ်ႈ မၼ်းပဵၼ်ငဝ်းလၢႆး ပိူၼ်ႈပဵၼ်ၽႅၼ် မၼ်းပဵၼ်ၽႅၼ်ၵၢၼ် ပိူၼ်ႈဝၢင်းၽႅၼ်မႃးမူတ်းဢႃႈ ၼႂ်းမိူင်းတႆးႁဝ်းၼႆႉ ဢၼ် 1027 ၶဝ်ၼႆႉ တေႃႇထိုင်ပီႁေ ၵမ်းၼႆႉ ႁဵတ်းႁိုဝ်ၵေႃႈႁဵတ်းၵေႃႈ မိူဝ်ႈလဵဝ် ၶွင်ၶဝ်ပေႃးလႆႈမူတ်းယဝ်ႉလႄႈ ၶဝ်ပေႃးဢုပ်ႇယဝ်ႉလႄႈ ၼႂ်းၸွမ်းလႃႈသဵဝ်ႈၶဝ် သီႇပေႃႉ သႅၼ်ဝီၶဝ် ၸိူဝ်းၼႆႉ ၵျွၵ်ႉမႄး ၼွင်ၶဵဝ်ၶဝ် ၸိူဝ်းၼႆႉ ဝၢၼ်ႈဢၼ်ၼွၵ်ႈ ဝၢၼ်ႈၼွၵ်ႈၼႃးပၢင်ႇ ၸိူဝ်းၼႆႉ ၶဝ်လႆႈဝႃႈ ၶဝ်လႆႈမူတ်းယဝ်ႉလႄႈ ၸုမ်းၸၢဝ်းၶိူဝ်းၸိူဝ်းၼႆႉၼႆႉ ဢုပ်ႇပိူင်ႇဝႆႉလႄႈ။ ၵမ်းၼႆႉ ပေႃးဝႃႈၸႂ်ႉၶဝ်ပိၵ်ႉ ၶဝ်ၵေႃႈပိၵ်ႉ ပိၵ်ႉၵေႃႈ ပိၵ်ႉသိုဝ်ႈၵေႃႈ မၼ်းမႃးတၢင်းလိၼ်လႆႈလေႃႇ ၶဝ်ႁူႉၼႃႇ။ ၵူၺ်းၼႃႇ ပေႃးပိၵ်ႉၵေႃႈပိၵ်ႉပၼ်ၼႆ ၶဝ်လူဝ်ႇလႆႈတီႈဢၼ်ၶဝ်ယွၼ်းတီႈမၢၼ်ႈၼၼ်ႉၼႃႇ ႁဝ်းဢမ်ႇႁူႉၼႃႇ ၼၼ်ႉတႄႉ ၶဝ်ယွၼ်းသင်ၵၼ်ၼေႃႈ။ ၵွပ်ႈပိူဝ်ႈဝႃႈ ၶႄႇၵေႃႈဢမ်ႇၶႂ်ႈ မိၼ်းဢွင်ႇလႅင်ၼႆႉ လူမ်ႉၵႂႃႇၵမ်းလဵဝ်ၼၼ်ႉၼႃႇ။ ၵမ်းၼႆႉ တေႃႈၼႆႉၵႂႃႇ သမ်ႉတေမီးထႅင်ႈ PDF ၼႆႉ ၵွင်တီႈမႅၼ်ႈၵၢၼ်ၶဝ် ယွၼ်ႉၼၼ်တႄႉ ၶဝ်ဢမ်ႇယွမ်းငၢႆႈငၢႆႈလူး။ ၵႃႈၶဝ်ပႆႇလူမ်ႉလႆႈသိုၵ်း ၸုမ်းမိၼ်းဢွင်ႇလႅင်ၼႆႉတႄႉ ၶဝ်ၵေႃႈတိုၼ်းတေတေႃႇသူႈ။ ဢၼ်ၼၼ်ႉတႄႉ ပဵၼ်ၵူၼ်းမီးတၢင်းႁူႉႁဵတ်းဢဝ်ၼႆႉ မီးၽႅၼ်ၵၢၼ်ႁဵတ်းဢဝ်ၼႆႉ ၽၢႆႇဝၼ်းတူၵ်းၵေႃႈ ပၼ်ဢဵၼ်ပၼ်ႁႅင်းၼႆႉ။ ပေႃးဝႃႈ မိၼ်းဢွင်ႇလႅင်ၼႆႉ လူမ်ႉၵႂႃႇပုပ်ႉၼႆႉ မၼ်းတေပဵၼ်မႃးထႅင်ႈလၢႆလၢႆမဵဝ်းမဵဝ်း။ ၽၢႆႇ NUG ၶဝ် PDF ၶဝ်ၼႆႉ ၶဝ်မီးဝၢင်းၽႅၼ် တေႃႇမိူင်းယၢင်းၸိူင်ႉႁိုဝ် တေႃႇမိူင်းတႆးၸိူင်ႉႁိုဝ် တေႃႇမိူင်းၶၢင်ၸိူင်ႉႁိုဝ် ဢၼ်ၶဝ်လႆႈႁူမ်ႈၵၼ်တေႃႇသူႈမႃးၸိူင်ႉၼၼ် လူဝ်ႇလႆႈပႅင်ႇၵၼ်ၸိူင်ႉႁိုဝ် လူဝ်ႇလႆႈၶိုင်ၵၼ်ၸိူင်ႉႁိုဝ်ၼႆ ဢၼ်ၼႆႉတႄႉ ၶဝ်ၵေႃႈ မီးၽွၼ်းပရယူတ်ႇ သိုပ်ႇၽႂ်သိုပ်ႇမၼ်းၼႃႇ။ မိူၼ်ၸိူင်ႉၵူႈၸုမ်း ၵူႈမူႇၵူႈၸုမ်းၼႆႉ မိူၼ်ၼင်ႇၸုမ်းယၢင်းၶဝ် ၸုမ်းၶၢင်ၶဝ် PDF ၶဝ်ၵေႃႈမီးဝႆႉၸွမ်းၵူႈၸုမ်း ၵူႈၸုမ်း ႁႂ်ႈလႆႈတေႃႇသူႈၵၼ်ၵႂႃႇဝႃႈ ၸုမ်းသိုၵ်းၼႆႉ ပေႃးလူမ်ႉၵႂႃႇၼၼ်ႉ ၸုမ်းယၢင်းၼႆႉ လူမ်ႉၵႂႃႇ ၶဝ်တေႁူမ်ႈၵၼ်ပူၵ်းပွင်ၸိူင်ႉႁိုဝ်ၼႆ ၵမ်းၼၼ်ႉတႄႉ တိုၼ်းတေပေႃးပဵၼ်မႃး လွင်ႈၽႅတ်ႇတရႄႇ ဢၼ်ဝႃႈၼၼ်ႉ တေဢွၵ်ႇမႃးလၢတ်ႈၵၼ်ၼႃႇ ၵမ်းၼႆႉ။ ၽႅတ်ႇတရႄႇ ဢုပ်ႇၵၼ် ၽႅတ်ႇတရႄႇၸိူင်ႉႁိုဝ် ဢုပ်ႇၵၼ် ပိူင်ႇၵၼ်ၸိူင်ႉႁိုဝ် ၸိူင်ႉႁိုဝ်ၼႆ ဢၼ်ၼၼ်ႉ တႃႇပိူၼ်ႈၼႆႉ ပိူၼ်ႈႁၢင်ႈႁႅၼ်းဝႆႉယဝ်ႉ ၼၼ်ႉလႄႈ လႅပ်ႈယၢပ်ႇ ပိူၼ်ႈၶဝ်ဝၢင်းၽႅၼ်ဝႆႉ သိုပ်ႇပႃးသိုပ်ႇမႃးၼၼ်ႉၼႃႇ။ ၵူၺ်းၼႃႇ တႆးႁဝ်းၼႆႉတႄႉ ဢမ်ႇႁူႉ မိူဝ်ႈၸုမ်း PDF ၶဝ်မႃးၵပ်းသိုပ်ႇႁဝ်းႁေလႄႈ ႁဝ်းမႃးႁူမ်ႈၵၼ်ၼႆႉ တေႃႇသူႈႁဵတ်းၸၢင်ႈ ၸုမ်းတၢင်ႇၶိူဝ်းၼႆႉ ႁဝ်းၵေႃႈဢမ်ႇႁဵတ်း ႁဝ်းၵေႃႈဢမ်ႇၽွမ်ႉၼႃႇ။ ၽိတ်းႁိုဝ်ထုၵ်ႇဝႆႉလႄႈ ဢမ်ႇႁူႉၵၼ်ၼႃႇ ႁဝ်းဢမ်ႇၽွမ်ႉၸိူင်ႉပိူၼ်ႈၼၼ်ႉၼႃႇ။ ႁဵတ်းႁိုဝ်ၵေႃႈ ၶဝ်တိုၼ်းမႃးၵပ်းသိုပ်ႇၼႃႇ ၶဝ်ဝႃႈတႄႉ တိုၼ်းမႃးၵပ်းသိုပ်ႇ ဝႆႉႁဝ်းဢမ်ႇၽွမ်ႉ။ ဢၼ်ၼႆႉပဵၼ်ၵၢၼ်ႁဝ်း ဢၼ်ၼၼ်ႉပဵၼ်ၵၢၼ်ႁဝ်း ႁဝ်းဝႃႈၵႆႉၵေႃႈဢမ်ႇႁူႉ ဢၼ်ၼၼ်ႉႁဝ်းဢမ်ႇၽွမ်ႉဢေႃႈ။ ႁဝ်းဢမ်ႇၽွမ်ႉ ဢမ်ႇၽွမ်ႉၼႆၵွၼ်ႇလႄႈ ၵမ်းၼႆႉ ပေႃးထိုင်ၶိင်ႇယၢမ်းၼၼ်ႉမႃးၼႆ ၶိင်ႇယၢမ်းမိူဝ်ႈမိၼ်းဢွင်ႇလႅင်ႇလူမ်ႉၵႂႃႇပုပ်ႉၼႆႉ ႁဝ်းဢမ်ႇႁၢင်ႈႁႅၼ်းဝႆႉၸိူင်ႉႁိုဝ် တၢင်ႇမိူင်းတႆး ႁဝ်းတေၸူးဢဝ်သိုၵ်းႁဝ်း ႁဵတ်းလႆႈၶိုင်ၵႂႃႇလၢႆလၢႆၼႆႉ မၼ်းပဵၼ်လႆႈလေႃႇ မၼ်းမွင်လႆႈလေႃႇၼႃႇ လွင်ႈၵၢၼ်မိူင်းၼႆႉၼႃႇ။ မိူဝ်ႈလဵဝ်ၼႆႉ ၵၢၼ်မိူင်းႁဝ်းၼႆႉ မၼ်းတိုၵ်ႉပႆႇမီးသင်လႄႈ ဢၼ်တႃႇတေတေႃႇသူႈလူၺ်ႈတၢင်းၵၢၼ်မိူင်း တႃႇတေဢုပ်ႉပိူင်ႇၵၼ်တၢင်းၵၢၼ်မိူင်း မိူဝ်းၼႃႈၼႆႉ ပႆႇမီးၵူၼ်းႁဵတ်းၼႆႉ။ ဢၼ်ႁၢင်ႈႁႅၼ်းဝႆႉ ဢၼ်ယူႇၼႂ်းဝဵင်း ဢၼ်ယူႇမီး ၽူႈမီးတၢင်းႁူႉၶဝ်ၼႆႉ မီးတႄႉ ႁဝ်းဢမ်ႇႁူႉ ဢၼ်ႁၢင်ႈႁႅၼ်းဝႆႉၼႃႇ ႁၢင်ႈႁႅၼ်းဝႆႉ ၸိူင်ႉႁိုဝ် ၶၼ်ႈတွၼ်ႈလႂ် ၸုမ်းလႂ် ၽၢႆႇလႂ် ၵႃႈလႂ် ဢုပ်ႇၵၼ်ၸိူင်ႉၼႆ မီးတႄႉ ႁဝ်းဢမ်ႇႁူႉ မီးတႄႉ ႁဝ်းဢမ်ႇႁူႉ။ ဢၼ်ၼႆႉတႄႉ ဢၼ်ၼႆႉ ႁဝ်းၵေႃႈ လူဝ်ႇဝူၼ်ႉပႃးၼႃႇ။ သိုၵ်းၵေႃႈ လူဝ်ႇဝူၼ်ႉပႃး ပၼ်ၼၼ်ႉၼႆႉ လူဝ်ႇဢုပ်ႇၵၼ် ၼႂ်းၽၢႆႇၵၢၼ်မိူင်း။ ပေႃးထိုင်ၶိင်ႇယၢမ်းၼၼ်ႉမႃးၼႆ ႁဝ်းတေလႆႈႁၢင်ႈႁႅၼ်းၸိူင်ႉႁိုဝ် ဢုပ်ႇၸိူင်ႉႁိုဝ် ၵူၼ်းဢုပ်ႇၼႆႉ တေဢဝ်ၽႂ်မႃးဢုပ်ႇ ဢုပ်ႇၸိူင်ႉႁိုဝ် ၵႃႈလႂ်ဝႃႈလႂ် ႁဝ်းတေႁဵတ်းၸိူင်ႉႁိုဝ်ၼႆ။ မိူၼ်ၸိူင်ႉမိူဝ်ႈလဵဝ်ၵေႃႈ ပိုၼ်ႉတီႈႁဝ်းၼႆႉ ႁဝ်းလူဝ်ႇဢုပ်ႉပိူင်ႇၸိူင်ႉႁိုဝ် ႁဝ်းလူဝ်ႇဢုပ်ႉဝႆႉ ႁၢင်ႈႁႅၼ်းဝႆႉၸိူင်ႉႁိုဝ် တႃႇႁဝ်းၼၼ်ႉ မိူင်းႁဝ်းတေပဵၼ်ၾႅတ်ႇတရႄႇ ၾႅတ်ႇတရႄႇ မၼ်းယူႇတီႈသိုၵ်း မၼ်းယူႇတီႈၵူၼ်းမိူင်းဢႃႈ။ ပေႃးၶိင်ႇထိုင် ၶိင်ႇယၢမ်းၼၼ်ႉမႃးၼႆ ထိုင်တီႈၵူၼ်းမိူင်းဢႃႈ လူဝ်ႇဢဝ်ပိုၼ်းမႃးလၢတ်ႈဢႃႈ။ မိူင်းႁဝ်းၼႆႉ ၶွပ်ႇၶဵတ်ႇမီးၵႃႈလႂ် မၼ်းၵႂၢင်ႈၶႂၢင်ၸိူင်ႉႁိုဝ် ႁဝ်းလူဝ်ႇဢုပ်ႉပိူင်ႇၵၼ်ၸိူင်ႉႁိုဝ် ႁဝ်းတေႁဵတ်းႁိုဝ်ၼႆ ၸုမ်းယိပ်းၵွင်ႈၵၢင်ႇၼႆႉ ႁဝ်းတေလႆႈမႃးဢုပ်ႇၵၼ်မူတ်းဢႃႈၼႆ။ ၸုမ်းဢၼ်ယိပ်းၵွင်ႈၸိူဝ်းၼႆႉၼႃႇ ဢုပ်ႇၵၼ်ဝႃႈ ႁဝ်းတေၶိုင်ၸိူင်ႉႁိုဝ်ၼႆ လၢႆးလီ လၢႆးထုၵ်ႇမႅၼ်ႈ ႁႂ်ႈပိူၼ်ႈမႃးၸွႆႈၶပ်ႉၶိုင်ပၼ်။ မၼ်းၸႂ်ႈဝႃႈ ပေႃးမီးပွင်ၵၼ်ၼႆ ႁဝ်းယိုဝ်းလႆႈလူင် ႁဝ်းပေႉလႆႈၼႃႇ ႁဝ်းယိုဝ်းလႆႈ ႁဝ်းလူဝ်ႇဢုပ်ႇပိူင်ႇၼႆၵၼ်ၼႆၼႆႉ မၼ်းၸႂ်ႈၸိူင်ႉၼၼ်။ မၼ်းၸႂ်ႈ ပေႃးမီးၵွင်ႈၼႆ ဢုပ်ႇၵၼ်ၼၼ်ႉ ၵူၼ်းပိုၼ်ႉတီႈၵၼ်ၼၼ်ႉၼႃႇ ၵူၼ်းဢိူင်ႇၼၼ်ႉၼႃႇ ၵူၼ်းၸႄႈဝဵင်းၼၼ်ႉ ၸႄႈတွၼ်ႈၼၼ်ႉ ၵူၼ်းတင်းမိူင်း ၵူၼ်းၵၼ် ပိူၼ်ႈၼႆႉ ပိူၼ်ႈတီႈပဵၼ်သိုၵ်းဢၼ်ဝႃႈၼၼ်ႉ မၼ်းပဵၼ်ပၼ်ႁႃႁူမ်ႈၵၼ်ၼႃႇၼႆႉ တင်းမိူင်း ဢၼ်တီႈ သိုၵ်းမၢၼ်ႈၶဝ်လုၵ်ႉၽိုၼ်ႉၵၼ်ၶိုၼ်းၼႆႉ ႁဝ်းၵေႃႈလုၵ်ႉၽိုၼ်ႉ တႃႇသေႇႁိုဝ် ႁဝ်းႁဵတ်းၽိတ်းႁဵတ်းထုၵ်ႇၵၼ်ၼႃႇ ဝႆႉထႅင်ႈၵမ်းၵွၼ်ႇ ႁဵတ်းၽိတ်းႁဵတ်းထုၵ်ႇဝႆႉထႅင်ႈၵမ်းၵွၼ်ႇ။ ၵူၺ်းၼႃႇ ႁဝ်းတေပႆသဵၼ်ႈတၢင်း ၵႂႃႇၸိူင်ႉႁိုဝ် တၢင်းၵၢၼ်မိူင်း ဢၼ်ဝႃႈၼၼ်ႉ မၼ်းတေယူႇတီႈၵူၼ်းမိူင်းဢၼ်ၼၼ်ႉ ယူႇတီႈမီးၵူၼ်းမိူင်း ႁဝ်းတေႁူမ်ႈၵၼ် ၶႂ်ႈလႆႈၶႂ်ႈပဵၼ်ၸိူင်ႉႁိုဝ်ၼႆ တေမီးမႃး။ ဢမ်ႇၸႂ်ႈဝႃႈ ၸၢၼ်ႈတိုၵ်းၼၼ်ႉ တိုၵ်းပေႉၵႂႃႇလႃႈသဵဝ်ႈၼႆႉ ပေႉၵႂႃႇသႅၼ်ဝီၼႆႉ ပေႉၵႂႃႇၵျွၵ်ႉမႄးလွင်ႈၶဵဝ်ၼႆႉ ႁဝ်းတေဢုပ်ႇၵၼ်ၼႆႉ ႁဝ်းပေႉၼႆႉ ႁဝ်းတေဢဝ်ၸႂ်ႉပဵၼ်တီႈႁဝ်းၼႆႉၼႆ မၼ်းလႆႈလႄႈ မဵဝ်းၼၼ်ႉ မၼ်းၸႂ်ႈလႄႈ မဵဝ်းၼၼ်ႉ မၼ်းၸႂ်ႈ မၼ်းပဵၼ်လႆႈ။ ပေႃးဢမ်ႇပဵၼ်လႆႈၼႆ ႁဝ်းၵေႃႈ တေလႆႈဢဝ်လွင်ႈတၢင်းဢၼ်တႄႉတႄႉမၼ်းၼၼ်ႉ ႁေဝႃႈၼႆႉ မၼ်းၸႂ်ႈဝႃႈ ၽႂ်မီးၵွင်ႈ ႁေပေႉၵွင်ႈႁဵတ်းလႆႈၼႃႇ တီႈၼႆႈ မၼ်းၸႂ်ႈမဵဝ်းၼၼ်ႉလူး။ ဝႆႉၼႃႇ မိူဝ်ႈၶိင်ႇယၢမ်းၼႆႉ မၼ်းၵေႃႈလူဝ်ႇမီးယူႇၽွင်ႈၼႃႇ။ ပေႃးမိူၼ်ၸိူင်ႉတႆးႁဝ်းတႄႉ မၼ်းၵေႃႈမီးမႃးႁိုင်ၼႃႇၼႃႇ။ ႁဝ်းသိုပ်ႇယွတ်ႈမၼ်းၵႂႃႇထႅင်ႈၵၼ်လႄႈၵေႃႈ ငၢႆႈၶႅမ်ႉၶႅမ်ႉၵၼ်ၼႃႇ။ ဢၼ်ပဵၼ်ပၼ်ႁႃၼႂ်းယွႆႈယၢမ်းၸိူဝ်းၼၼ်ႉၵေႃႈ တေလႆႈႁဵတ်းႁိုဝ် မိူၼ်ၼင်ႇၵူဝ်းၵၢင်ႉၼႆႉ တေလႆႈမႃးဢုပ်ႉပိူင်ႇ ႁႂ်ႈဝၢင်းၽႅၼ် မဵဝ်းမဵဝ်း ႁဵတ်းႁႂ်ႈလႃႈသဵဝ်ႈၼႆႉ ပဵၼ်ၵႂႃႇမိူင်းၵူဝ်းၵၢင်ႉၼႆႉ မၼ်းပဵၼ်လႆႈလႄႈ မဵဝ်းၼၼ်ႉ မၼ်းပဵၼ်လႆႈၼႄႇ။ ဢၼ်ၼၼ်ႉၼႃႇ ၵူၼ်းၵေႃႈလႆႈလူႉသုမ်းၵႂႃႇၸွမ်းၼမ်မၼ်းၼမ်ၼႆႉ မိူင်းတႆးႁဝ်းၼႆႉ မၼ်းပဵၼ်လႆႈ။ မိူင်းၵူၼ်းလွႆၼႆႉၵေႃႈ ဢမ်ႇပဵၼ်လႆႈ၊ မိူင်းသင်ၵေႃႈ မၼ်းဢမ်ႇပဵၼ်လႆႈ။ ၸိူင်ႉၼႆ မၼ်းလူဝ်ႇယူႇႁူမ်ႈၵၼ် ႁဝ်းတေႁူမ်ႈၵၼ်ဢုပ်ႉယူႇ ၸိူင်ႉၵႂႃႇဢုပ်ႉ ဢဝ်လၢႆးပိူင်ဢီႈသင် ႁႂ်ႈပူၵ်းပွင်ၵႂႃႇၽွမ်ႉၵၼ်ၼႂ်း ၸိုင်ႈတႆးႁဝ်းၼႆႉၼႆႉ ႁဝ်းတေလႆႈႁဵတ်းၸိူင်ႉၼၼ်ၼႃႇ။ ၵူၺ်းၼႃႇ မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၼႆႉၵေႃႈ ႁဝ်းလူဝ်ႇမီးဝႆႉၼႃႇ ပိုၼ်ႉတီႈႁဝ်း တွင်ႈၶတ်းၸႂ်ႁႂ်ႈၵႂၢင်ႈလႆႈတီႈသုတ်းဢႃႈ မိူဝ်ႈလဵဝ်ၼႆႉ ၵႂၢင်ႈလႆႈၵႃႈႁိုဝ်ၵေႃႈၼႆႉ ဢၼ်တီႈႁဝ်းဢုပ်ႉပိူင်ႇၼၼ်ႉ တီႈဢုပ်ႉပိူင်ႇလႆႈႁင်းၵူၺ်းႁဝ်းၼႆႉၵေႃႈ ႁႂ်ႈမီး၊ တီႈႁဝ်းဢုပ်ႉပိူင်ႇၵၼ် လေႃးၵၼ်ဢုပ်ႉပိူင်ႇ တင်းတၢင်ႇၸုမ်းၼႆႉၵေႃႈ ႁႂ်ႈမီးႁဵတ်းဢႃႈ။ မိူၼ်ၸိူင်ႉတၢင်းဢွၵ်ႇၶူင်းဝႃႈ တၢင်းပွတ်းဢွၵ်ႇဝႃႈ ပွတ်းၸၢၼ်းဝႃႈ ၸိူဝ်းၼႆႉ မီးႁႅင်းတႄႉတႄႉလူး ၸိူဝ်းၼႆႉၼႄႇ။ ဢမ်ႇလႆႈႁၢင်ႈႁႅၼ်းႁႅင်းတႄႉတႄႉလူး ဢမ်ႇဝႃႈလႆႈၶႂ်ႈၸၢင်ႈႁႅင်းတႄႉတႄႉလူးၼႄႇ။ ပေႃးပိူၼ်ႈမႃးဢဝ်ၵၢၼ်မိူင်းတႄႉတႄႉ မႃးဢုပ်ႇႁဝ်း ႁဝ်းတေပႆႇမေႃဢုပ်ႇၵၼ်ၼႃႇ။ ၵူၼ်းၼႂ်းပိုၼ်ႉတီႈႁဝ်း ဢၼ်ဝႃႈပဵၼ်ၸဝ်ႈၼႃႈတီႈၼၼ်ႉၼႃႇ ၸဝ်ႈၼႃႈတီႈၼႆႉ ဢၼ်ဝႃႈၸိူဝ်းၼၼ်ႉၼႃႇ ၼႆႉ မၼ်းပႆႇၶဝ်ႈၵၢၼ်မၼ်းလႄႈၼႆႉ။ ယႃႇပေဝႃႈတပႄးၼႃႇ သလၢင်ၵေႃႈ တမ်းမႂ်ႇႁူႉၶိုတ်းၼႆၼႃႇ ၵေႃႈ မၼ်းၵေႃႈယဝ်ႉလႄႈ ပေႃးႁဵတ်းၼၼ် မၼ်းၵေႃႈၵွႆးလႄႈ။ ယႃႇပေဝႃႈတပႄးလႃႈ သလၢင်ၵေႃႈ တမ်းႁူႉ ပႃးၵၼ်ႁူႉဢေႃႈ။ ႁဝ်းၶႃႈၵုမ်ႇမႃးပဵၼ်ၵဝ်ပဵၼ်မႂ်းႁေ ပိူၼ်ႈႁဵတ်းႁၢင်ႈၵႃႈၼႆႉ ႁဝ်းၵုမ်ႇမႃးဝႃႈၸွမ်းႁေ ၵုမ်ႇလႃႇၸွမ်းႁေ ႁဝ်းၶိုၼ်းလႃႇၵၼ်ၼင်ႇၵၼ်ႁေၼႆႉ မၼ်းလႆႈယၢင်ႇၶိုၼ်ႈမႃးၼႂ်းတၢင်းမိူင်းတႆးၼႆႉ မၼ်းလႆႈယၢင်ႇလႄႈ မၼ်းမီးတႅၵ်ႇယႅၵ်ႈၵၼ်ၼႆႉ ၵူၼ်းႁူႉဝႃႈ ယုမ်ႇၸွမ်းႁေ ႁဵတ်းၼၼ်ၼေႃႈ တိၵ်းတိၵ်းၼႃႇ။ ၵူၼ်းဢွၵ်ႇမႃးလၢတ်ႈၵေႃႈ ၶၢၼ်ႉလၢတ်ႈဢေႃႈ မၢင်မဵဝ်းၼႆႉၼႃႇ ၵွပ်ႈပိူဝ်ႈမၼ်း ၵူၼ်းလၵ်းမၼ်းဢေႇၼၼ်ႉၼႃႇ ၵူၼ်းငိူင်ႈၼမ် ၵူၼ်းငိူင်ႈၼမ်ၼႃႇ ဢႃႇလႃႇၼၼ်ႉၼႃႇ ၵူၼ်းလၵ်းဢေႇ ၵူၼ်းလၵ်းလၢႆလၢႆဢေႇၵေႃႈ ၵူၼ်းဢၼ်ႁဵတ်းၵၢၼ်ၼၼ်ႉ မီးထႅင်ႈၵမ်းၼႆႉ ၵူၼ်းမီးဢຳၼၢတ်ႈၼၼ်ႉ ဢွၼ်ႁဵတ်းထႅင်ႈၵမ်းၼႆႉၼႆႉ မၼ်းႁူႉလႆႈႁဵတ်းႁိုဝ်ၼၼ်ႉၼႃႇ မၼ်းပဵၼ်ဢဝ်ၸိူင်ႉၼၼ်ၼၼ်ႉၼႃႇ။ ဢၼ်ၼႆႉ မၼ်းၵေႃႈမႃးတိုၵ်းသူၼ်းၵၼ်ၼၼ်ႉၼႃႇ မႃးလၢတ်ႈၼႄၵၼ်ၼၼ်ႉၼႃႇ ဢၼ်ႁဝ်းလၢတ်ႈမႃးလၢတ်ႈဢဝ်ၸိူင်ႉၼႆ ၸိူင်ႉၼႆၵေႃႈလၢတ်ႈ ၵေႃႈလၢတ်ႈလႆႈၸိူင်ႉၼႆၵေႃႈ လၢတ်ႈလႆႈၸိူင်ႉၼႆ ပၼ်ဢၵျၢမ်ႇဢၺၢၼ်ႇၵၼ်လႆႈၸိူင်ႉၼႆ တေလႆႈႁဵတ်းၸိူင်ႉၼႆ တေၶိုင်ၸိူင်ႉၼႆ ႁႂ်ႈပေႃးထုၵ်ႇပေႃးမႅၼ်ႈ ႁႂ်ႈလူဝ်ႇလႆႈၽွမ်ႉၵၼ် တေၸိူင်ႉႁိုဝ် ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆ။ မိူဝ်ႈလဵဝ်ၼႆႉ ပိုၼ်ႉတီႈဢၼ်ႁဝ်းလူဝ်ႇယူႇ ႁႂ်ႈလႆႈပူတ်းပွႆႇလႆႈၼႆ ဢၼ်မီးၵွင်ႈမီးၵၢင်ႇ ႁဵတ်းႁႂ်ႈလႆႈၼႆၵေႃႈလႆႈလႄႈ မိူင်းတႆးမိူဝ်ႈလဵဝ်ၼႆႉ ၵူၺ်းၼႃႇ သြႃႇႁဝ်း ဝူၼ်ႉထိုင် ဝူၼ်ႉထိုင်တႄႉ ဢမ်ႇႁူႉၼႃႇၼႃႇ။ ယူႇပၵ်းၵႂႃႇမိူင်းၵဝ်ႇ ပေႃးယူႇငၢႆႈလႆႈလီၵေႃႈ ႁဝ်းယူႇတီႈၵဝ်ႇႁဝ်းၼႆႉ ၼႆၵူၺ်းၼႃႇ။ ၽႅၼ်ၵၢၼ် ယုတ်ႉထသၢတ်ႈၼႃႇ ၽႅၼ်ၵၢၼ် ၶဝ်တေၶဝ်ႈၵႂႃႇၼႂ်းပိုၼ်ႉတီႈၼႆႉ လူဝ်ႇႁဵတ်းၼႆ ဢိူင်ႇၼႆႉ လူဝ်ႇႁဵတ်းၼႆ ၵူၼ်းႁဝ်းလူဝ်ႇယူႇႁဵတ်းၼႆၼႆ တႃႇတေသူၼ်းတုမ်ႁဝ်း ပိူၼ်ႈမႃးပဵၼ်ႁဝ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉ ႁဝ်းတႄႉပႆႇမေႃမီးသူၼ်းတုမ် ၸိူဝ်းၼႆႉ ႁဝ်းပႆႇၶိုတ်းၸၼ်ႉမၼ်းလႄႈ မၼ်းႁိုဝ်ပဵၼ်သင်ၼင်ႇၵေႃႈ ပဵၼ်ၸိူင်ႉၼႆၵူၺ်း ပဵၼ်ၸိူင်ႉၼၼ်ၵူၺ်း။ ယဝ်ႉၵေႃႈ ပေႃးပဵၼ်ၸိူင်ႉၼႆတိၵ်းတိၵ်းၵေႃႈ မၼ်းထိုင်တီႈယွတ်ႈႁွတ်ႈတီႈပၢႆလႆႈၼႃႇ၊ မၼ်းထိုင်တီႈယွတ်ႈႁွတ်ႈတီႈပၢႆလႆႈ။ ၵွပ်ႈပိူဝ်ႈၼၼ် သိုၵ်းၼႆႉမၼ်း တေလီမီး ႁႂ်ႈပဵၼ်သိုၵ်းတႄႉတႄႉၼၼ်ႉၼႃႇ၊ ႁႂ်ႈပဵၼ်သိုၵ်းတီႈၸႂ်ယႂ်ႇၼၼ်ႉၼႃႇ၊ ႁႂ်ႈ ဝၼ်းၼၼ်ႉ ဢၢႆႈၵေႃႉမႃးလၢတ်ႈဝႃႈၼၼ် ႁႂ်ႈပဵၼ်တီႈပိုင်ႈၵူၼ်းမိူင်း ႁႂ်ႈၵူၼ်းမိူင်းလႆႈၸႂ်ယႂ်ႇ ၼႆၼၼ်ႉၼႃႇ၊ ႁႂ်ႈၵူၼ်းမိူင်းလႆႈပိုင်ႈဢိင်ၼႆ ဢၼ်ၼၼ်ႉၸႂ်ႈ ဢၼ်ၼၼ်ႉၼႃႇ၊ ႁႂ်ႈလႆႈပိုင်ႈဢိင် ႁႂ်ႈလႆႈၸႂ်ယႂ်ႇၼႃႇ။ မိူဝ်ႈလဵဝ်ၼႆႉ လႆႈဝႃႈၸႂ်ယႂ်ႇ ၸႂ်ယႂ်ႇၽွင်ႈၵေႃႈ ဢၼ်တီႈၸႂ်ယႂ်ႇမီးဢႃႈ မီး၊ ဢၼ်တီႈၶဝ်ဢုပ်ႉပိူင်ႇမၼ်းႁဝ်းလႆႈလီလီ မီး မီးဢႃႈ မီး။ ၵူၺ်းမၼ်းမီးဢေႇၼႃႇ ၼၼ်ႉ မီးပဵၼ်မၢင်တီႈၵူၺ်းလႄႈ မီးဢေႇလႄႈ။ ပေႃးဝႃႈပဵၼ်သိုၵ်းတႆးၼႆႉ ဢၼ်ႁဝ်းၵူၼ်းမိူင်းၼႆႉ သမ်ႉလူဝ်ႇဝႃႈ ႁႂ်ႈပေႃးၵႂၢင်ႈ ၵႂၢင်ႈၵႂႃႇ ၵႂၢင်ႈၵႂႃႇတိၵ်းတိၵ်းၼၼ်ႉၼႃႇ။ ႁႂ်ႈပေႃးပဵၼ်တႆးလွင်ႈတႆးၵၢၼ်တႆးၵၢၼ် ၸိူဝ်ႉၶိူဝ်းတႆး ႁဝ်းလူဝ်ႇဢုပ်ႉပိူင်ႇၵၼ် ၸိူင်ႉၼၼ်ၸိူင်ႉၼႆ ႁႂ်ႈပေႃးၽဵင်ႇပဵင်းၵၼ် ၸိူင်ႉၼၼ်ၸိူင်ႉၼႆၼၼ်ႉၼႃႇ။ ဢမ်ႇၸႂ်ႈဝႃႈ တေၵႂႃႇပေႉၵိၼ်ၶိူင်ႈၵၼ်လႄႈၵၼ်လႄႈၵၼ်။ ၵူၼ်းၸၢဝ်းၶိူဝ်းၼႆႉ မေႃယူႇၸွမ်းၵၼ်ၼႃႇလႃႈ၊ မၼ်းယူႇၸွမ်းမႃး ပေႃးႁိုင်ၼႃႇ။ မိူၼ်ၼင်ႇ ပလွင် ပဢူဝ်း သင်ၼႃႇ တႆးဝႃႈသင် မၼ်းယူႇၸွမ်းၵၼ် ၶဝ်ႈၵၢတ်ႇဢၼ်လဵဝ်ၵၼ် ၵႃႉၶၢႆတေႃႇၵၼ်ၼႆႉ။ ၵေႃႈၼႆ ယူႇယူႇၸွမ်းမႃး ယိပ်းၵွင်ႈယိပ်းၵၢင်ႇ ႁႂ်ႈလႆႈမႃးႁႃၶိုင်ၼႆလႄႈ ဢၼ်ႁဵတ်းႁႂ်ႈသုၵ်ႉၼႆႉ ဢၼ်ၼႆႉလႄႈ ႁဵတ်းႁႂ်ႈသုၵ်ႉ။ ပေႃးပဵၼ်ၵႂၢမ်းၽႃႇသႃႇဢၼ်ၵေႃႈ မိူၼ်ၸိူင်ႉဝႃႈ ၵဝ်လူဝ်ႇၶႂ်ႈပဵၼ်မိူင်းၵဝ် ဢၼ်ၼၼ်ႉၼႆႉ ႁဝ်းပဵၼ်မီးၼႆႉ တီႈလိၼ်ႁဝ်းၵၼ်ၼႆႉ ပွတ်းၼႆႉၼႆႉ ၶႂ်ႈဝႃႈၸိူင်ႉၼၼ်ၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ ပဵၼ်လၢႆးၵျၢမ်း ပေႃးၵျၢမ်းၵေႃႈၼႆႉၼႃႇ မႃးႁၼ်မိူဝ်ႈလဵဝ် ပူၼ်ႉမႃးလၢႆပီလၢႆပီၼႆႉ မၢင်ၵၼ်ၶိုင်ၵၼ်ဢိတ်းၼႆႉတိၵ်းတိၵ်းၼႃႇ။ မၼ်းၵေႃႈ ပိူဝ်ႈမၼ်းလုၵ်ႉတီႈၵူၼ်းလၢႆၵေႃႉမႃးဝႆႉ ဢၼ်ၼႂ်းၸိူဝ်ႉၶိူဝ်းၼၼ်ႉၵေႃႈ ယဝ်ႉၵေႃႈ မၼ်းပဵၼ်လႆႈ တီႈၶဝ်ၶႂ်ႈပဵၼ်ၵေႃႈ မၼ်းပဵၼ်လႆႈငၢႆႈငၢႆႈ။ ဢၼ်ၵူၼ်းတုၵ်ႉၶၸွမ်းၵႄႈၸွမ်းၵၢင်ၼၼ်ႉၵေႃႈ ယွမ်းဝႆႉပွၵ်ႈၼၼ်ႉ တၢႆယဝ်ႉတၢႆထႅင်ႈ ၼၢဝ်ၼႃႇထႅင်ႈ ပဵၼ်ဢူႈတီႈၼႆႈတိၵ်းတိၵ်းၼၼ်ႉ ဢဝ်ယွႆႈယွႆႈယမ်းယမ်း ပဵၼ်ဢူႈၵူႈၸဝ်ႈၵူႈၸဵင်ႇ ပဵၼ်တုၵ်ႉၶတုၵ်ႉၼႆႉ သိုဝ်ႈဝႃႈသိုဝ်ႈမၼ်းၼႆႉ ၵူၼ်းတႆးႁဝ်းဢၼ်ၵိူတ်ႇမႃးၼႂ်းၽႅၼ်ႇလိၼ်မိူင်းႁဝ်းၼႆႉ မၼ်းၸႂ်ႈဝႃႈ ပိူၼ်ႈၵိူတ်ႇမႃးႁၼ်လုမ်ႈၾႃႉ ပိူၼ်ႈၼႆႉမႃးၸၢမ်းတႄႉၸိမ်ႇ မႃးယူႇၵျေႃႇၵိၼ်ပျေႃႇ ၵူၼ်းမိူင်းတႄႉၼႆႉ ၵိူတ်ႇမႃးၼႂ်းလုမ်ႈၾႃႉၸိုင် ပိူၼ်ႈၵေႃႈ ဢူဝ်း မႃးတုၵ်ႉတုၵ်ႉယၢၵ်ႈယၢၵ်ႈ ၶၢၼ်ဢူၵ်းၶၢၼ်ၸႂ် ဢိၵ်ႇၵေႃႈ ၶိုၼ်းလႆႈတၢႆၵႂႃႇႁဵတ်းၼႆ တိၵ်းတိၵ်းၼႆ တူၺ်းလူးၼႆႉ မၼ်းလီလူၵၼ်ႁႃႉ မၼ်းလီ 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 မၼ်းလီသင်ဝႆႉၵႃႈၼႃႇႁႃႉ လွင်ႈလႆႈႁပ်ႉလွင်ႈတြႃး ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းၺႃးၵေႃႈၺႃး ဢမ်ႇတၼ်းၸဵပ်းၵေႃႈၸဵပ်း ဢမ်ႇတၼ်းတုၵ်ႉၶၵေႃႈတုၵ်ႉၶ ဢမ်ႇတၼ်းလႆႈပၢႆႈၵေႃႈလႆႈပၢႆႈ ႁဵတ်းၼႆယူႇတိၵ်းတိၵ်း ႁႂ်ႈယွမ်းဝႆႉ ပေႃးၼႆ ၶၢဝ်းတၢင်းပဵၼ်လၢႆသိပ်းပီမိူင်းမႃးၼႆႉ ၼႆႉ ဢွင်ႈပဵၼ်ၸိူင်ႉၼႆ ဢၼ်ၼႆႉ မၼ်းလီႁူႉတူဝ်လႆႈၼႃႇ ၼၼ်ႉၼႃႇၼႃႇ လီႁူႉတူဝ်လႆႈ လီ လီ ဢွၵ်းဢေႃၵူၼ်း ၽူႈဢွၼ်ႁူဝ်ႁဝ်းၸိူဝ်းၼႆႉၵေႃႈ မၼ်းလုၵ်ႉ ႁႂ်ႈမၼ်းၶိုတ်းၸွမ်း ထႅၵ်ႉၼူဝ်ႇလူဝ်ႇၵျီႇ ဢၼ်ပဵၼ်ဢူႈမိူဝ်ႈလဵဝ်ၸိူဝ်းၼႆႉၼႆႉ ႁႂ်ႈလုၵ်ႉၶိုတ်းဢူႈၸိူဝ်းၼႆႉၼၼ်ႉၼႃႇ။ ပေႃးပဵၼ်ၽူႈဢွၼ်ႁူဝ် ပေႃးပဵၼ်ၸဝ်ႈဢႃႇၼႃႇႁေၵေႃႈ ၵုမ်ႇမဝ်းမိင်းၸွမ်းဢႃႇၼႃႇၸဝ်ႈ ဢၼ်မီးဢိတ်းဢိတ်းဝတ်းယဝ်ႉၼႆၵေႃႈ ပဵၼ်လွင်ႈ လၢႆလၢႆပၢႆးမၢၵ်ႈမီး ဢၼ်ထမ်ႇမယူႇၼိူဝ် ၵၢၼ်ၸိူဝ်ႉၵၢၼ်ၶိူဝ်း ပဵၼ်ဢၼ်ၼႆႉတႄႉ မၼ်းလွင်ႈၽဵင်ႇပဵင်းၽႅင်ၼႆႉတႄႉ မၼ်းဢဝ်ၵႂႃႇယဝ်ႉလႃႇ မႅၼ်ႈၼႆႉ မၼ်းၵႂႃႇလႆႈလႃႇ မၼ်းမႅၼ်ႈၼႆႉၼႃႇ မၼ်းသုမ်းလီလီၵေႃႈ ၼၼ်ႉၼႃႇ ဢၼ်ႁဝ်းဢွၵ်ႇမႃးလၢတ်ႈ ၽႂ်ၽႂ်ဢွၵ်ႇမႃးလၢတ်ႈၸိူင်ႉၼႆ ၵူၼ်းႁဝ်းၸိူင်ႉၼႆၵေႃႈ မၼ်းပဵၼ်ၸႂ်မဵတ်ႉတႃႇ ၸႂ်ၵရုၼႃႇ ၶႂ်ႈၸွႆႈႁဵတ်းၵၢၼ် ၸိူဝ်ႉၵၢၼ်ၶိူဝ်း ႁႂ်ႈမၼ်းပေႃးလီၶိုၼ်ႈ ႁႂ်ႈမၼ်းပေႃး ယႃႇမီးလွင်ႈၶီႇၼဵၵ်းတဵၵ်းတဵင်ၵၼ်ၶိုၼ်ႈ ႁႂ်ႈပေႃးပွင်ႇၸႂ်ၵၼ်ၶိုၼ်ႈ ႁႂ်ႈပေႃးပဵၼ်ၼိုင်ႈပဵၼ်လဵဝ်ၵၼ် ႁႂ်ႈတႆးႁဝ်းသမ်ႉပေႃးပဵၼ် မိူင်းတႆးဢၼ်ၼိုင်ႈၼႆႉ ႁႂ်ႈပေႃးပဵၼ်မႃးၼႂ်းလုမ်ႈၾႃႉၼႆႉ ႁႂ်ႈပေႃးပဵၼ်ၸိူင်ႉၼၼ်ၵႃႈ ႁႂ်ႈပဵၼ်ၸိူင်ႉၼၼ်ၵႃႈ ႁႂ်ႈ မၼ်းပဵၼ်ထိုင်မွၵ်ႈၼၼ်ႉၼႆၵေႃႈ ႁႂ်ႈမၼ်းလႆႈလွတ်ႈလွတ်ႈလႅဝ်းလႅဝ်း သိုဝ်ႈၽႂ်သိုဝ်ႈမၼ်းၼႃႇ ၵူၼ်းဢၼ်ၵိူတ်ႇၼႂ်းၽႅၼ်ႇလိၼ်တႆးႁဝ်းၼႆႉ ႁႂ်ႈပဵၼ်ၸိူင်ႉၼၼ်ၼႃႇ။ ၽႅၼ်ႇလိၼ်ႁဝ်းၼႆႉ ပဵၼ်ၸိူင်ႉၼၼ်ၼႃႇ။ ပိူၼ်ႈၵေႃႈပဵၼ်ၸိူင်ႉၼၼ်မႃးၵၼ် ပိူၼ်ႈတေႃႇသူႈလႆႈဢွင်ႇၵႂႃႇ လႆႈယူႇလီၵႂႃႇ လႆႈဢုပ်ႉပိူင်ႇၵၼ်လီလီၵႂႃႇ ၸိူင်ႉၼၼ် ပိူၼ်ႈၵေႃႈတေႃႇသူႈမႃးပဵၼ်ၵၼ်ၵေႃႈ ၸိူင်ႉၼၼ်ၵေႃႈၼႃႇ။ ႁဝ်းၸိူင်ႉၼႆၵေႃႈ ႁဝ်းဢမ်ႇတေႃႇသူႈလွင်ႈၸိူဝ်ႉလွင်ႈၶိူဝ်းၼႆၵေႃႈ လွင်ႈၸဝ်ႈဢႃႇၼႃႇထိူၼ်ႇ မိူၼ်ၸိူင်ႉၸုမ်း PDF ၶဝ်တေႃႇသူႈ ဢၼ်ၼၼ်ႉ ႁဝ်းၵေႃႈလူဝ်ႇတေႃႇသူႈၸွမ်း ဢၼ်ၼၼ်ႉၵေႃႈ ပိူဝ်ႈႁဝ်းၵေႃႈလူဝ်ႇလိုပ်ႈဢႃႇၼႃႇထိူၼ်ႇၸိူင်ႉၼၼ်ၵေႃႈယဝ်ႉ။ ပေႃးဢႃႇၼႃႇထိူၼ်ႇၼၼ်ႉ လူမ်ႉၵႂႃႇၼႆ ႁဝ်းၵေႃႈတေလႆႈလီၸွမ်း ႁဝ်းၵေႃႈတေလႆႈ ႁဝ်းၵေႃႈတေလႆႈၵႂႃႇငၢႆႈမႃးလီ ၵႃႉၶၢႆလီ ယူႇလီၵိၼ်လီၸွမ်းၼႃႇ။ ဢၼ်ၼၼ်ႉ ႁဝ်းၵေႃႈလူဝ်ႇလိုပ်ႈၸွမ်းၵၼ်ၼၼ်ႉ။ ဢမ်ႇၸႂ်ႈပဵၼ်ၵဝ်ပဵၼ်မႂ်းႁၢင်ႈ ၸိူင်ႉၶဝ်လဵၼ်ႈထုၵ်ႇၵၼ်ၼၼ်ႉ တေယုၵ်ႉယွင်ႈၵၼ်ၼၼ်ႉ တေယုၵ်ႉယွင်ႈတႄႉတႄႉၵမ်းလဵဝ်ဢႃႈ။ ဢၼ်ၶဝ်ယိုဝ်းၵၼ်ယူႇၸိူင်ႉၼၼ် ၸၢဝ်းၶိူဝ်းယိုဝ်းၵၼ်ယူႇၵမ်း ပီသွင်ပီမႃးၸိူင်ႉၼႆ ပေႃးဢမ်ႇမီးၸုမ်း NUG ၶဝ် PDF ၶဝ် လုၵ်ႉၶိုၼ်ႈမႃးၼႆ မီးတၢင်းလႂ်လႂ် ၽႅဝ်ပေႉၶဝ်လႄႈ ပေႃးၶဝ်ဢမ်ႇတႅၵ်ႇၵၼ်ၸိူင်ႉၼႆ ဢမ်ႇၸႂ်ႈဝႃႈ ၵႄႈၼႃႇ တိုၵ်းလႆႈလႃႈသဵဝ်ႈ တိုၵ်းလႆႈသီႇပေႃႉၼမ်ႉ ၶမ်းဢၼ်ၼၼ်ႉဢၼ်ၼႆႉလူး ဢမ်ႇၸႂ်ႈဢိတ်းဢၼ်ၼၼ်ႉ ပေႃးၶဝ်ဢမ်ႇတႅၵ်ႇၵၼ်ၸိူင်ႉၼၼ်ၼၼ်ႉ ၵွပ်ႈပိူဝ်ႈတႅၵ်ႇႁေလႄႈ ၸဝ်ႈဢႃႇၼႃႇထိူၼ်ႇၵေႃႈ ၶႂ်ႈဢုပ်ႉထိူၼ်ႇတိၵ်းတိၵ်းႁေ ၶႂ်ႈဢဝ်လၢႆးသိုၵ်းၶွင်တိၵ်းတိၵ်းဢုပ်ႉႁေ လႅင်းၸွင်ႇပဵၼ်မႃးၼၼ်ႉ ၼၼ်ႉၸွင်ႇပဵၼ်မႃး ဢၼ်တီႈၸုမ်းၸိူဝ်းၼႆႉလႆႈၵႂႃႇ ၸိူဝ်းၼၼ်ႉၸွင်ႇပဵၼ်ၸိူင်ႉၼၼ်ၵူၺ်းၼၼ်ႉ။ မိူဝ်ႈလဵဝ်ၼႆႉ မိူၼ်ၼင်ႇႁဝ်းတေႃႇသူႈၵၢၼ်သိုၵ်းၵၢၼ်မိူင်း ၵၢၼ်သိုၵ်းမႃးၶၢဝ်းတၢင်းလၢႆသိပ်းပီ မိူင်းၼႆႉ မၼ်းပဵၼ်တိုဝ်ႉတၢင်းၶွင်ႁဝ်းတႄႉတႄႉ ဝၼ်းၼႆႉ ႁဝ်းလူဝ်ႇမေႃႁဵတ်းၵူၺ်းၼႆ ႁဝ်းလူဝ်ႇမေႃႁဵတ်းၵူၺ်း ႁဝ်းလူဝ်ႇမေႃႁဵတ်းဢဝ်လၢႆးထုၵ်ႇမႅၼ်ႈႁဝ်း ၸိူင်ႉႁဝ်းယၢမ်ႈတုၵ်းယွၼ်းၵူႈပွၵ်ႈၼၼ်ႉၵေႃႈ ဢၼ်ၼၼ်ႉၵေႃႈ မၢၼ်ႈၶဝ်ၼင်ႇၵၼ်ၵေႃႈ ၶိုၼ်းတုၵ်းယွၼ်း လွင်ႈလွတ်ႈလွင်ႈလႅဝ်း လွင်ႈဢုပ်ႉပိူင်ႇ တီႇမူဝ်ႇၶရေႇသီႇ လွင်ႈပဵင်းပဵင်း လွင်ႈႁဝ်းၼႆႉ ႁဝ်းၵေႃႈလူဝ်ႇမဵဝ်းၼႆႉ လူဝ်ႇမဵဝ်းၼႆႉၵွၼ်ႇ။ ႁဝ်းၵေႃႈႁဵတ်းၸွမ်း တီႈတႄႉလူဝ်ႇႁဵတ်းၸွမ်းၶဝ်ဢၼ်ၼႆႉၵွၼ်ႇ။ ပေႃးတၢင်းႁဵတ်းတၢင်းၵူဝ် ၵူဝ်တႄႉ မႃးၵူဝ်ႁိုဝ်ၼၼ်ႉၵေႃႈ ပိူၼ်ႈဢိုၼ်ႁဝ်းၵႂႃႇႁိုဝ်ၼၼ်ႉၵေႃႈ ဢေႃႈ ၵေႃႈႁမ်ႉၶိုတ်းႁိုဝ် ၼႆၵေႃႈဢမ်ႇႁူႉဢႃႈၼႃႇ။ ႁဝ်းဝႃႈတႄႉ ဢၼ်ပူၼ်ႉမႃးတႄႉတႄႉ သိုၵ်းဢၼ်တေႃႇသူႈ ၵူႈၸုမ်းၸၢဝ်းၶိူဝ်းၸိူဝ်းၼၼ်ႉ ဢၼ်ႁူမ်ႈၵပ်း PDF ၸိူဝ်းၼၼ်ႉၼႃႇ သင်ဝႃႈၸုမ်းတႆးၵေႃႈ ႁူမ်ႈတင်း PDF ပဵၼ်မၢင်ႁဵတ်းၼႆၼႃႇ။ ဢူၺ်း မိူဝ်ႈလဵဝ်ၼႆႉ လူမ်ႉၵႂႃႇႁိုင်ယဝ်ႉမႃးၼႆႉ မီးၼွင်ႉလႅင်ၼႆႉ လူမ်ႉၵႂႃႇႁိုင်ယဝ်ႉ။ သင်ဝႃႈတႆးႁဝ်းတေႃႇသူႈၸွမ်းၸိူင်ႉၼၼ် ႁဵတ်းၸိူင်ႉၶဝ်ႁဵတ်း ၵူၺ်းတႄႉ တေဢမ်ႇႁဵတ်း ဢၼ်ၼၼ်ႉ ႁဝ်းပဵၼ်ထႅင်ႈလၢႆးၵူၺ်း ဢမ်ႇဝႃႈၼႆ တေဝႃႈၼႆၵေႃႈ ဢမ်ႇႁူႉလႄႈၼႃႇ။ ဢၼ်ၼၼ်ႉ ႁဝ်းပဵၼ်ထႅင်ႈလၢႆးၵူၺ်း ႁဝ်းႁဵတ်းၵႂႃႇလႃႈႁဝ်းၼႆႉ။ ပေႃးထိုင်ၶိင်ႇယၢမ်းၼၼ်ႉ ၵႆႉဝႃႈၵၼ်ၼႆႉ ၸိူင်ႉၼၼ်ၸိူင်ႉၼႆၼႆႉ မၼ်းယဝ်ႉတီႈႁဝ်းၵူၺ်း ႁၢမ်ႈတေဝႃႈၼႆ ဝႃႈၵေႃႈ ဢမ်ႇႁူႉၼႃႇ တေဝႃႈၵေႃႈ ဝႃႈၵႂႃႇ မိူဝ်ႈလဵဝ်ၼႆႉ ပဵၼ်ယူႇၸိူင်ႉၼၼ်ၼၼ်ႉၼႃႇ။ တေဝႃႈ သင်ႁဝ်းၽွမ်ႉႁၢမ်ႈၵၼ် မိူၼ်ၼင်ႇ တၢင်ႇၸိူဝ်ႉတၢင်ႇၸုမ်းတႄႉ မီးၼွင်ႉလၢႆး တေယူႇမႃးထိုင်မွၵ်ႈလဵဝ် ထိုင်တေဢမ်ႇႁူႉၼႃႇ။ ဢၼ်ၼၼ်ႉၼႃႇ ႁဝ်းၵေႃႈ ဢၼ်ၼၼ်ႉလႄႈ ပဵၼ်ၼႃႇ ပဵၼ်ၸိူင်ႉၵေႃႈ ပဵၼ်ၼႃႇ ႁဝ်းၵေႃႈ လူဝ်ႇႁၵ်ႉႁႅင်းၼႂ်းၶွင်ႁဝ်း ယႃႇပေယုပ်ႈယွမ်းၼၼ်ႉဝႆႉ ပေႃးထိုင်တီႈလႂ်မႃး ပေႃးထိုင်တီႈလႂ်မႃးတႄႉ လွင်ႈၸၢဝ်းၶိူဝ်းလႄႈ တွင်ႈ PDF ၼႆႉ တေလႆႈမႃးဢုပ်ႇၵၼ်ထႅင်ႈ တေလႆႈမႃး ၵမ်းၼၼ်ႉ ပိူၼ်ႈတေဢဝ်လၢႆးလီမႃးၸႂ်ႉၼႃႇ ၵမ်းၼၼ်ႉ ဢဝ်လၢႆးလီမႃးၸႂ်ႉမႃးၶိုင်ၼႆႉ။ မိူဝ်ႈထိုင်ၶိင်ႇယၢမ်းၼၼ်ႉ ႁဝ်းၵေႃႈလူဝ်ႇႁတ်းလၢတ်ႈ ႁတ်းၸႃ ႁတ်းႁဵတ်း ႁတ်းသၢင်ႈ ႁႂ်ႈပေႃးၶိုတ်း ႁႂ်ႈပေႃးမႅၼ်ႈလၢႆးမၼ်းၼႃႇ။ ၵူၼ်းၵၢၼ်မိူင်းႁဝ်းၵေႃႈ တေဢွၵ်ႇမႃးဝႃႈ ပေႃးထိုင်ၶိင်ႇယၢမ်းၼၼ်ႉ တေမီးဝႃႈၼႃႇ။ ၵူၼ်းၵၢၼ်မိူင်းႁဝ်းၵေႃႈ တေမီးယူႇ ပွင်ႇၵႃႈ ဢၼ်ႁဵတ်းၼၼ်ႉႁဵတ်းၼႆတႄႉ မၼ်းၵေႃႈလႆႈၸႂ်ယႂ်ႇၵၼ်ဝႆႉၽွင်ႈၼႃႇ။ သိုဝ်ႉၵေႃႈလီဢႃႈ သိုဝ်ႉၶဝ်ၼႆႉ သုၼ်ႇလီမၼ်းၵေႃႈမီး သုၼ်ႇသုမ်းမၼ်းၵေႃႈမီး။ ၵူၺ်းၼႃႇ မၼ်း ဢၼ်ႁဝ်းၺၢမ်ႉ ဢၼ်ႁဝ်းသုမ်းၼႆႉ မၼ်းၶွၼ်ႈၶၢင်ႈၺၢမ်ႉၼမ်ၼႃႇလၢႆ ၶွၼ်ႈၶၢင်ႈၺၢမ်ႉၼမ်ၼႃႇလၢႆ မၼ်းတေလႆႈၵႄႈလိူဝ်ၼႆ မၼ်းၵႄႈ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်သလႃႇၵေႃႈ မီးဢွၵ်ႇမႃးလၢတ်ႈၵႂၢမ်းသင် လၢတ်ႈတေႃႇလုမ်ႈၾႃႉၵေႃႈမီး လၢတ်ႈတေႃႇႁႂ်ႈပေႃးၸိုဝ်ႈပေႃးၸႂ်ႈၵေႃႈ ႁႃမၼ်းၶဝ်ႈၶိုၵ်ႉ ၶဝ်ႈလၢႆးမၼ်း ၶဝ်ႈလွၵ်းမၼ်းၼၼ်ႉၼႃႇ ႁဝ်းႁူႉလႄႈၼႆ။ ပေႃးဝႃႈၸဵမ်တေဝႃႈ သဵၼ်ႈၼႆႉၵၼ် မၼ်းဢမ်ႇၸႂ်ႈသဵၼ်ႈၼႆႉၵၼ်လူး မၼ်းလၢတ်ႈဢၼ်တႄႉ မၼ်းလၢတ်ႈဢၼ်တေဝႃႈ ၼႂ်းသၢႆတႃ လုမ်ႈၾႃႉတူၺ်းႁဝ်းပဵၼ်ၸိူင်ႉႁိုဝ် တူၺ်းတႆးပဵၼ်ၸိူင်ႉႁိုဝ် တူၺ်းၸုမ်းသိုၵ်းတႆးပဵၼ်ၸိူင်ႉႁိုဝ်ၼႆၼႃႇ မၼ်းမီးလႄႈဝႃႈ ပေႃးပိူၼ်ႈမႃးလၢတ်ႈလွင်ႈပၼ်ႁႃ ဢၼ်လွင်ႈတေႃႇသူႈၼႂ်းမိူင်းမၢၼ်ႈၼႆႉ ဢၼ်ယိပ်းၵွင်ႈၵၢင်ႇၼႆႉၼႆႉ မၼ်းပႃးလႄႈတႆး ဢၼ်တိုၵ်း မၼ်းပႃးလႄႈ ပေႃးထိုင်လူဝ်ႇလႆႈမႃးတႄႉ ႁဝ်းၵေႃႈလိုၼ်းပႃးလူဝ်ႇပႃးၼႃႇၼႃႇ။ ႁဝ်းတေဝႃႈ ဢၼ်ၼႆႉ ႁဝ်းလိုၼ်းတေႃႇသူႈမႃးႁိုဝ်ႁဝ်းၼႆ ဝႃႈ ဢမ်ႇပဵၼ်ၼင်ႇၵဝ်ႇယဝ်ႉ ဢၼ်လီၵေႃႈ ႁဝ်းမီးယူႇ။ မိူၼ်ၼင်ႇဝႃႈ သူၼ်ႁႆႈၼႃးလူင်ဢၼ်ၼႆႉတႄႉ မၼ်းမီးၸဝ်ႈလူင်ၼႆၼႆႉၼႃႇ ပႂ်ႉဝႆႉလူးၼႆၼႆႉၼႃႇ။ ႁႆႈၼႆႉတိုၵ်ႉ ယူႇဝႃႈမီးၸဝ်ႈၼႃႇ ၸဝ်ႈမီးယူႇလႄႈၼႆၼႆႉၼႃႇ။ ႁဝ်းဝႃႈပုၼ်ႉ ၸိူင်ႉၼၼ်ၼႃႇ။ မၼ်းသိုဝ်ႈၵေႃႈလီဢႃႈ။ ဢၼ်တေမႃး ဢွၵ်ႇမႃးလၢတ်ႈၸိူင်ႉၼႆၵေႃႈ ၼႂ်းၽဵတ်ႉၼႂ်းလၢႆးၸိူင်ႉၼႆၵေႃႈ မႃးထွမ်ႇလႆႈ ဢႃႈ မၢင်ၵေႃႉ ၸေႇတၼႃႇၶဝ်မီးၸိူင်ႉႁိုဝ် ဢမ်ႇႁူႉၼႃႇ။ ဢမ်ႇပူၼ်ႉၵၼ်ထိုင်တၢင်းၵၢၼ်မိူင်းႁႂ်ႈပွၵ်ႈ ဢမ်ႇပူၼ်ႉၵၼ်ၼႂ်းဝူင်းၵၢၼ် ဢၼ်ၵဝ်ၼႆႉမႃးၼႆႉ ၵဝ်ၼႂ်းမူႇတႆးႁဝ်းမႃး ဢၼ်ၼၼ်ႉတေပဵၼ် ဢၼ်ၼၼ်ႉတေပဵၼ်ဢၼ်ၼၼ်ႉ ႁဵတ်းၼႆ လၢမ်းလိမ်းဝႃႈဝီႈလွင်ႈၵႂႃႇၵေႃႈ မၼ်းသၢင်ႈသၼ်ႁၢင်ႈ မၼ်းပဵၼ်လွင်ႈလီႁၢင်ႈၸိူင်ႉၼၼ် လွင်ႈတၢၼ်ႇတေႁဵတ်းဝၢၼ်ႈႁဵတ်းမိူင်း လူဝ်ႇၽွမ်ႉၵၼ် လူဝ်ႇၶိုင်ၸိူင်ႉၼၼ်ၸိူင်ႉၼႆ ၼႆႉတႄႉမီးဝႆႉပေႃးလူး။ ၵမ်းမႃးဝႃႈ ၼႄးၸဝ်ႈၼၼ်ႉၼႃႇ ၼႄးၸဝ်ႈၼႆႉ ႁဵတ်းၼႆ ၼႄးဢမ်ႇၼႄးဢဝ်ၵၼ်ၼၼ်ႉၵေႃႈ ႁဝ်းဢမ်ႇလႆႈႁဵတ်းသင်ဝႆႉ သုမ်းၵေႃႈ ၵႃႈလႆႈသုမ်းဝႆႉ တၢႆၵေႃႈ ၵႃႈလႆႈတၢႆၵေႃႈ ႁဝ်းဢမ်ႇႁဵတ်း။ မိူဝ်ႈလဵဝ်ၼႆႉ မၼ်းယွႆႈယႅပ်ႉ ၵူႈၸွၵ်းၵူႈၸဵင်ႇ ဢႃႇၼႃႇမၢၼ်ႈၵေႃႈ ၵိုင်ႉၵၢင်ႉတူၵ်းၵႂႃႇ ၵူႈတီႈၵူႈလႅၼ် ႁဝ်းလူဝ်ႇၸပ်းမိုဝ်းၵၼ်ၼႆႉ ၶိုင်ႁၢင်ႈႁႅၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉၼႆႉ မိူဝ်ႈလဵဝ်ၼႆႉၼႃႇ ႁဝ်းလူဝ်ႇမႃးဢုပ်ႇၵၼ်ၼႂ်း တီႈတၼ်းၶၼ်ႈတွၼ်ႈဢၼ်ၼႆႉၼႆႉ ႁဝ်းတေတႄႇၸိူင်ႉႁိုဝ်ၼႆႉ။ ၵူၺ်းၼၼ်ႉ ဢွၵ်ႇမႃးလၢတ်ႈၼႆႉၵေႃႈ သုၼ်ႇတူဝ်ၽႂ်သုၼ်ႇတူဝ်မၼ်းၼႆၵွၼ်ႇၼႃႇ ဢွၵ်ႇမႃးလၢတ်ႈၼႆႉ ပိူၼ်ႈၼင်ႇဝႃႈ ၵေႃႈ ဢၼ်လႅပ်ႈပဵၼ်ၸႂ်ၽၢႆႇၼႆႉၽၢႆႇၼႆႉ ဝႃႈႁႂ်ႈၼႆၵေႃႈ ဢၼ်ၵွၼ်ႇၼႃႇ မၼ်းၵေႃႈဢမ်ႇထူးသင် ႁဵတ်းႁႂ်ႈတႅၵ်ႇယႅၵ်ႈ ၵူၼ်းႁူႉ ၵူၼ်းဢၼ်ဢမ်ႇႁူႉ မၼ်းၵေႃႈႁၢမ်ႈယုမ်ႇၸွမ်းတႄႉၼႆ။ ၵူၺ်းၼႃႇ ၵူၼ်းဢၼ်ပဵၼ်တူဝ်တႄႉမၼ်း သမ်ႉဢမ်ႇဢွၵ်ႇမႃးလၢတ်ႈသင်ၼႆ။ ပေႃးဢမ်ႇမီးၽႅၼ်သင် မႃးလၢတ်ႈသင်ၵေႃႈ မၼ်းဢမ်ႇလၢတ်ႈဢမ်ႇသင်ၼႆ မၼ်းလူဝ်ႇသၢင်ႈၵူၼ်းၼႃႇ သၢင်ႈၵူၼ်းဢဝ် ၶိုင်ၵူၼ်း လူဝ်ႇဢုပ်ႇၵၼ် လူဝ်ႇႁႂ်ႈဢွၵ်ႇမႃးလၢတ်ႈ လူဝ်ႇႁူႉၸိူင်ႉၼၼ်ၸိူင်ႉၼႆၼႆႉ မၼ်းလူဝ်ႇဢွၵ်ႇမႃးလၢတ်ႈ မၼ်းလူဝ်ႇသၢင်ႈၵူၼ်းၼႃႇ မိူဝ်ႈလဵဝ်ၼႆႉ။ ပေႃးဢၼ်ၵဝ်ႇၵဝ်ႇႁဝ်းၼႆႉ မၼ်းၶိုတ်းၵၼ်ၼႃႇ မၼ်းၶိုတ်းယဝ်ႉၼႆၵေႃႈ မိူဝ်ႈလဵဝ်ႁဝ်းမီး လၢႆၵေႃႉၵႂႃႇၼႆႉ ႁႃႈၵေႃႉၵႂႃႇၼႆႉ ႁဝ်းလူဝ်ႇမီးပၢၵ်ႇၼႆႉ ႁဝ်းလူဝ်ႇမီးႁဵင် ၵူၼ်းၸိူင်ႉၼႆၼႆႉ ၼႆၵေႃႈလူဝ်ႇႁဵတ်းၼႃႇၼႆႉ။ ႁဵတ်းၵႂႃႇႁဵတ်းမႃး ႁဝ်းဝႃႈ တႆးႁဝ်းၼႆႉ မၼ်းဢမ်ႇႁူႉလူး ၵၢၼ်မိူင်း လူဝ်ႇသိုၵ်း လူဝ်ႇ တႄႉပိူၼ်ႈၼႆႉ မၼ်းလူဝ်ႇ ၵၢၼ်သိုၵ်းသႃႁဝ်းဢမ်ႇမီးလႄႈ တၢင်းႁူႉႁဝ်းဢမ်ႇၵတ်ႉလႄႈ ႁဝ်းဢမ်ႇဢွင်ႇလီဢွင်ႇလၢႆးၼႆ မၼ်းၸႂ်ႈမူတ်းၵႃႈ ၸိူင်ႉၼၼ် ဢၼ်ဢွင်ႇလီၵေႃႈ မၼ်းႁူႉဝႃႈမီးၵူၺ်းၵႃႈ။ ၵူၺ်းႁဝ်းဢမ်ႇၽုၺ်ႇတိုဝ်ႉတၢင်းပၼ်ၵၼ်ၼႆ ၽႅၼ်ၵၢၼ်ႁဝ်းဢမ်ႇမီး တႃႇတေၶဝ်ႈထိုင်ၵူၼ်းမိူင်း ၽႅၼ်ၵၢၼ်မီး ႁဝ်းတႃႇတေႁပ်ႉထွမ်ႇၵႂၢမ်းႁူႉၵူၼ်းမိူင်း ၵူၼ်းမိူင်းႁၼ်ထိုင်ၸိူင်ႉႁိုဝ် သူႁၼ်ထိုင်ၸိူင်ႉႁိုဝ် တႄႉတႄႉ ႁဝ်းတေၶိုင်ၸိူင်ႉႁိုဝ် ႁဝ်းဢမ်ႇလႆႈတႄႇၸိူင်ႉၼၼ်ၼၼ်ႉၼႃႇ။ ပေႃးတေဢၼ်ႁဵတ်းဝၢၼ်ႈႁဵတ်းမိူင်းတႄႉတႄႉၼႃႇ မိူၼ်ၼင်ႇပိူၼ်ႈႁဵတ်းမိူင်း မိူၼ်ၼင်ႇၸုမ်းလူင်ပွင်ၸိုင်ႈၼႆလႄႈ ပေႃးလူင်ပွင်ၸိုင်ႈၼႆ မၼ်းလူဝ်ႇမီးၼႃႇယူၵ်ႉၼႃႇ မၼ်းလူဝ်ႇမီးၸွမ်ၸိုင်ႈၼႆႉ ၸွမ်ၸိုင်ႈၵေႃႈ ၸွမ်ၸိုင်ႈၼႆႉ ၵမ်းၼၼ်ႉ မၼ်းလူဝ်ႇမီးၽွင်းလူင် ၽၢႆႇလူဝ်ႇမီးမိူၼ်ၵၼ်ၼႆႉ။ ပေႃးမိူၼ်ၼင်ႇမိူင်းထႆးၵေႃႈ မိူင်းသင်ၵေႃႈ ပိူၼ်ႈၵေႃႈမီးမိူၼ်ၵၼ်ၼႃႇ ၽၢႆႇၼွၵ်ႈမိူင်းၼႆႉ ၽၢႆႇၼႂ်းမိူင်းၼႆႉ ၽၢႆႇၵႃႉၶၢႆၼႆႉ ၼႆႁိုဝ်လႃႇ ၽၢႆႇမေႃယႃၼႆႉ ၼႆပိူၼ်ႈမီးမိူၼ်ၵၼ်ၼႃႇ။ ၸိူင်ႉၼႆ ၽၢႆႇၽုၵ်ႇသွမ်ႈၼႆႉ ၼႆၸိူင်ႉၼႆ ပိူၼ်ႈမီးဝႆႉၸိူင်ႉၼႆမူတ်း။ ပေႃးပိူၼ်ႈပဵၼ်လူင်ပွင်ၸိုင်ႈ ႁဝ်းၸိူင်ႉၼႆ ႁဝ်းႁၢင်ႈႁႅၼ်းဝၢင်းဝႆႉလႄႈ ၸိူင်ႉၼႆၼႆႉ မၼ်းယႂ်ႇမိူၼ်ပိူၼ်ႈ ပိူၼ်ႈဢဝ် ႁဝ်းမီးထႃၼ ႁဝ်းမီးၵြသူင်း ၽၢႆႇၼႆႉလႄႈ ႁဝ်းမီးႁင်းလူး ႁဝ်းႁၢင်ႈႁႅၼ်းႁင်းလူး ၸိူင်ႉၼႆ ႁဝ်းဢမ်ႇႁူႉတီႈပွင်ႇဢီးလူးၼႆ ႁဝ်းမီးႁင်းဢီးလူးၼႆ။ ပေႃးတေဢၼ်ႁဵတ်းဝၢၼ်ႈႁဵတ်းမိူင်းၼႆႉ ႁဝ်းလူဝ်ႇမီး မၼ်းယႂ်ႇၼႆၵေႃႈ လဵၵ်ႉလဵၵ်ႉ ႁႂ်ႈႁူႉဝႃႈ သၢႆငၢၼ်း ပဵၼ်သၢႆၵၢၼ် ပဵၼ်သၢႆၼႆႉ ပဵၼ်ၽၢႆႇၼႆႉ ၽၢႆႇၼႆႉၼႆႉ ႁဝ်းဢုပ်ႇလႆႈ ဢုပ်ႇၵၼ်လႆႈဢႃႈ။ ဢၼ်ၼႆႉပဵၼ်ၽၢႆႇၽုၵ်ႇသွမ်ႈၵၼ်ၼႆႉ ၽၢႆႇၵသဵတ်ႈၼၼ်ႉၼႃႇ ပေႃးထႆးဝႃႈၵေႃႈ ၽၢႆႇမႁႃႇထႆးၼႆႉၵေႃႈ ၽၢႆႇပီႇထီႇဢေႇၼႃႇ ၽၢႆႇတၢင်ႇပရထဵတ်ႈၼႆႉၵေႃႈ ၽၢႆႇၼွၵ်ႈမိူင်းၼႃႇ ၸိူင်ႉၼႆ ႁဝ်းလူဝ်ႇမီးၼႃႇၼႆႉ။ ပေႃးလူဝ်ႇၵႂႃႇဢုပ်ႇပိူၼ်ႈၼႆၵေႃႈ ၼႆႉၽၢႆႇၼႆႉ ၽၢႆႇၼွၵ်ႈမိူင်း ဢၼ်ၼႆႉၽၢႆႇၽုၵ်ႇသွမ်ႈ ဢၼ်ၼႆႉၽၢႆႇမၢႆမီႈ ၽၢႆႇဢုပ်ႉပိူင်ႇ ၸိူင်ႉၼႆၼႃႇ မၢၼ်ႈၶဝ်ၼႆႉ မီး 20 ပၢႆ မိူၼ်ၵၼ်ၼႆႉ ၽၢႆႇၼႆႉၼႃႇ ဢၼ်ပဵၼ်ၽၢႆႇၼႆႉ မၼ်းလူဝ်ႇမီးၼႃႇ ၸိူင်ႉၼႆ မၼ်းမီးယႂ်ႇၵႂႃႇ ႁႂ်ႈမီးလဵၵ်ႉလဵၵ်ႉ ႁႂ်ႈႁူႉၼႆဝႃႈ ၽၢႆႇၼၼ်ႉၼႃႇၼႃႇ။ မိူဝ်ႈလဵဝ်ၼႆႉ ႁဝ်းၵေႃႈႁူႉဝႃႈ ပေႃးပဵၼ်သိုၵ်းၵေႃႈ ပႆႇယိပ်းၵွင်ႈၵၢင်ႇဝႃႈ တေႃႇသူႈၸိူင်ႉၼႆ ဢၼ်ၽၢႆႇဢုပ်ႉပိူင်ႇၼႆႉ ဢုပ်ႉပိူင်ႇၵေႃႈ ဢုပ်ႉပိူင်ႇလၢႆလၢႆၵေႃႈလႄႈ ဢုပ်ႉပိူင်ႇၽၢႆႇၵဵပ်းငိုၼ်းၼႆႉ ၽၢႆႇၵဵပ်းၶူၼ်းၼႆႉ ၼႂ်းၸႄႈဝဵင်းတီႈ တီႈၼႆႉ ၵုမ်ႇႁဵတ်းဢၼ်မႃးတီႈတီႈၵေႃႈလႄႈ ၼႃႇ မၢင်ၵေႃႉဝႃႈ ဝႃႈၵေႃႈ ဢၼ်ၶဝ်ယူႇယွၼ်းၵၼ်ၼႆႉ လူဝ်ႇမႃးၵႅတ်ႇၶႄပၼ်ၼႃႇ ႁဝ်းၵၼ်ၼႆႉ ၵူၼ်းသိုၵ်းၵၼ်ၼႆႉၼႃႇ ယႃႇပေၼၼ်ႉလႃႈ လွင်ႈၵႅတ်ႇၶႄၼၼ်ႉ မၼ်းပဵၼ်ငၢႆႈငၢႆႈ ယႃႇပေဝႃႈၵႅတ်ႇၶႄ ယႃႇပေဢဝ်တၢင်းတုၵ်ႉမႃးသႂ်ႇပၼ်ႁဝ်း ၵူၼ်းဝၢၼ်ႈႁဝ်းၵၼ်ၼႆလႃႇ ၼႆၼၼ်ႉၵူၺ်းလႃႇ။ လွင်ႈၵႅတ်ႇၶႄၼၼ်ႉ မၼ်းပႆႇပဵၼ်လႆႈငၢႆႈငၢႆႈ ပဵၼ်လႆႈၵေႃႈ ပဵၼ်လႆႈ ပဵၼ်မၢင်တီႈၵူၺ်းၼႃႇ။ မၼ်းပဵၼ်မၢင်တီႈတႄႉ တီႈမၼ်းလႆႈတႄႉတႄႉ ဢမ်ႇတွင်ႈယွၼ်းၵေႃႈလႆႈဢႃႈ တီႈၼၼ်ႈတႄႉ မၼ်းၵႅတ်ႇၶႄဝႆႉပၼ်ယဝ်ႉ။ ၵူၺ်းၼႃႇ ဝႃႈၼင်ႇတၢင်ႇတီႈၼႆႉ တီႈမၼ်းလႆႈၵေႃႈ မၼ်းလႆႈၼၼ်ႉၼႃႇ ႁူႉၵၼ်ၼႃႇ ႁူႉႁႅင်းၵၼ်ၼႃႇ။ ၵူၼ်းပိူၼ်ႈၵူၼ်းႁဝ်း တေႁႂ်ႈမၢၼ်ႈႁဝ်းမီးတင်းၸၢဝ်းၶိူဝ်းၼႆႉ မၼ်းၸၢင်ႈၼႆႉ ၸၢဝ်းၶိူဝ်းၵေႃႈ ပေႉၵိၼ်ႁဝ်းၵၼ်ၼၼ်ႉ မၼ်းၵႅတ်ႇၶႄၼႆႉ မၼ်းလႆႈလႄႈ မႅၼ်ႈၼၼ်ႉ မၼ်းလႆႈလႄႈ ၵွပ်ႈပိူဝ်ႈႁဝ်းတိုၵ်ႉဢွၼ်ႇဢႄ ၵွပ်ႈပိူဝ်ႈပဵၼ်လၢႆမူႇလၢႆၸုမ်းၼၼ်ႉၼႃႇ မၼ်းပဵၼ်လႆႈၼၼ်ႉၼႃႇ။ ပေႃးဢုပ်ႉပိူင်ႇလႆႈ လီလီငၢမ်းငၢမ်းဢဝ်ၼႆ မၼ်းၵေႃႈၵႅတ်ႇၶႄလႆႈၶႃႈ မၼ်းတႄႉ။ ၼင်ႇႁိုဝ်တေၵႅတ်ႇၶႄလႆႈ ၼင်ႇႁိုဝ်တေၵႂၢင်ႈၵႂၢင်ႈ ၼင်ႇႁိုဝ်ပိုၼ်ႉတီႈႁဝ်းၼႆႉ ဝၢၼ်ႈမိူင်းတႆး ႁႂ်ႈပေႃးတႆးပေႃးလႆႈဢုပ်ႉလူင်းဢႃႈ ၵူႈတီႈၵူႈတီႈၼႆႉ ဢၼ်ၼႆႉႁဝ်းတေလႆႈႁဵတ်းႁိုဝ် ဢၼ်ဝႃႈၼၼ်ႉၼႃႇ ဢၼ်ၼႆႉဢႃႈ ဝၢင်းတီႈတူဝ်ႁဝ်းၵႂႃႇထိုင် ဢဝ်ၽႅၼ်ၵၢၼ်ႁဝ်းၵႂႃႇထိုင် ၵူၼ်းဢၼ်ယိပ်းၵွင်ႈယိပ်းၵၢင်ႇ ဢၼ်ယူႇဝႆႉၼႂ်းဢိူင်ႇၼၼ်ႉ ၵူၼ်းႁဝ်းၼၼ်ႉ ၽၢႆႇဢဝ်ၶၢဝ်ႇ ၽၢႆႇႁဵတ်းၵၢၼ်ၼႆႉၵေႃႈ ပဵၼ်ၸႂ်ႁဝ်းဝႆႉ ပေႃးထႅင်ႈဢၼ်ႁဝ်းၵႂႃႇထိုင်ၼႆႉ ဢၼ်ၼႆႉႁဝ်းၵေႃႈလူဝ်ႇမီးလႄႈ ၸိူင်ႉၼႆၼႃႇ။ ပေႃးမီးမၼ်းပဵၼ်ၼႆ ပေႃးတေဢၢၼ်းႁဵတ်းတႄႉတႄႉ တေလႆႈၶတ်းၵူၼ်း တေလႆႈထတ်းထွင်ၵူၼ်း တႃႇတေမႃးယိပ်းၼႃႈၵၢၼ်တီႈၼိုင်ႈ ၶဝ်ဝႃႈ မိူဝ်ႈၵႆႈၼၼ်ႉၵေႃႈ တီႈငဝ်ႈငုၼ်းႁဝ်း ငဝ်ႈၸိုင်ႈႁဝ်း ၵူၼ်းႁဝ်း ၽၢႆႇလႂ် ၽၢႆႇလႂ်ၼႆႉ လူဝ်ႇမႃးပဵၼ်ၸိုင်ႈ ၵူၼ်းၼႆႉၵျိူၵ်ႈၽၢႆႇလႂ် ၵူၼ်းၼႆႉမေႃၽၢႆႇလႂ် လူဝ်ႇယိပ်းၽၢႆႇလႂ်ၼႆႉ လူဝ်ႇႁွင်ႉၵၢၼ် ႁွင်ႉၵၢၼ် ႁွင်ႉၵၢၼ် ႁွင်ႉၵၢၼ်ၼၼ်ႉၼႃႇ။ ဢၼ်ဝႃႈႁွင်ႉၵၢၼ် ႁွင်ႉၵၢၼ်ၵေႃႈ ယိၼ်းၶွင်ၵဝ်ၼႃႇ ႁဝ်းယိၼ်းၵၼ်ၼႃႇ ႁွင်ႉၵၢၼ် ႁင်းဝႃႈ ၵေႃႈႁင်းမၼ်း ႁၢမ်ႈႁၼ်ၼႆ ပွၵ်ႈၼၼ်ႉၼႃႇ ႁွင်ႈၵၢၼ် ယၢင်ႇလၢႆလၢႆ တႄႉ ဢမ်ႇႁူႉၼႃႇၼႃႇ ႁွင်ႈၵၢၼ်ၵေႃႈ ၽၢႆႇ မၼ်းပဵၼ်ႁွင်ႈၵၢၼ်ဢွၼ်ႇၵေႃႈ ၶိုဝ်းၵေႃႈ ဢမ်ႇႁူႉလႄႈ ဢမ်ႇႁူႉလႄႈ ၸိူင်ႉၼႆ ပေႃးပဵၼ်ၵူၼ်းဝၢၼ်ႈၼႆ ယူႇပႆၼႂ်းဢိူင်ႇၼႂ်းဝၢၼ်ႈယူႇတႄႉ ပႂ်ႉထွမ်ႇယူႇၼႆၵေႃႈ ၵမ်းမႃး ႁဵတ်းပၢင်ၵုမ် လူဝ်ႇၵဵပ်းၶဝ်ႈ လူဝ်ႇၵဵပ်းငိုၼ်း ၸၢင်ႈ လူဝ်ႇၵဵပ်းၵူၼ်း ၼႆၵေႃႈလႃႈ လၢႆးၸိူဝ်းၼႆႉၵေႃႈပႃး ဢၼ်ၼႆႉၵေႃႈပႃး ၼႆ မီးယူႇၸိူင်ႉၼႆ တိၵ်းတိၵ်းၵူၺ်းၼႃႇ လၢႆသိပ်းပီ မၼ်းၵေႃႈပဵၼ်ယူႇၸိူင်ႉၼႆ တိၵ်းတိၵ်း ၵဵပ်းၵေႃႈၵဵပ်း ဝႃႈၵဵပ်း တိုၵ်းၵေႃႈသမ်ႉ တိုၵ်းႁၼ် တိုၵ်းႁၼ်တႄႉတႄႉ တိုၵ်းဢၼ်ပိူၼ်ႈၵဵပ်း ပိူၼ်ႈသမ်ႉတိုၵ်း ၵူၼ်းပိူၼ်ႈၵေႃႈဢမ်ႇလႆႈၵဵပ်း ပိူၼ်ႈသမ်ႉတိုၵ်းသမ်ႉပေႉ ဢၼ်ၼၼ်ႉၼႆႉ တိုၵ်းသမ်ႉၵဵပ်းယူႇတိၵ်းတိၵ်း ၼႆၼႃႇၼႆႉ ၵဵပ်းသိုၵ်း ၵဵပ်းသိုၵ်းယူႇတိၵ်းတိၵ်း တေဝႃႈၵႂႃႇယိုဝ်းၵႂႃႇတိုၵ်းၵႂႃႇမၢင်ႇ ဢၼ်ၼၼ်ႉပဵၼ်ၽူႈၶဵၼ် ၼႆၵေႃႈ သမ်ႉမီး ဝႃႈၼင်ႇ ႁဵတ်းႁႂ်ႈလိုပ်ႈၵၼ် တၢင်းဢွမ်ႈႁႂ်ႈၵူၼ်းပၢႆႈၵႂႃႇ မိူင်းထႆးတိၵ်းတိၵ်းဝႆႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ မိူင်းတႆးႁဝ်း ယွႆႈယႅပ်ႉၵွႆ ယွၵ်းယွႆးၵၼ်ၼႆၼႆႉ သိုၵ်းတႆးႁဝ်း သွင်မူႇသွင်ၸုမ်းၼႆႉ တမ်းႁၼ်ၼႃႈမႃးဢုပ်ႇၵၼ် တမ်းဝႃႈဢုပ်ႇၵၼ်သင်ယၢင်ႇတႄႉတႄႉၼႆႉ ဢုပ်ႇၵၼ်ၵေႃႈ ၵူၼ်းလူင်ဢုပ်ႇၵၼ် သွင်သၢမ်ၵေႃႉၼႆႉ ၸိူင်ႉၼၼ်ၸိူင်ႉၼႆ ႁဵတ်းၼႆ ၵူၼ်းမိူင်းဢမ်ႇလႆႈႁပ်ႉႁူႉႁၼ်ၸွမ်းၼႆႉ မၼ်းၵေႃႈပဵၼ်ဝႃႈၸိူင်ႉၼႆဝႆႉဢႃႈ။ ၵူၼ်းမိူင်းၵေႃႈ ဢမ်ႇႁူႉဝႃႈ ၽႂ်ၽိတ်းၽႂ်ထုၵ်ႇ။ ဢုပ်ႇၵၼ်ဝႃႈ ယႃႇၼႃႇၵမ်းႁေ ၵမ်း သမ်ႉၶိုၼ်းပေႃႇမႃး ၶိုၼ်းမၢင်ၵၼ်ၼႆႉ ၶိုၼ်းဝႃႈ တီႈၵဝ်တီႈမႂ်းႁေၼႆ။ မိူဝ်ႈလဵဝ်ၼႆႉ သိုၵ်းတႆးၼႆႉ ဢၼ်ယူႇၼႂ်းပိုၼ်ႉတီႈ ၸၢပ်ႈၵၼ်ၸိူင်ႉၼၼ် သင်ႇၵၼ်ၸိူင်ႉၼၼ်ၵၼ်လႄႈ ယဝ်ႉ ၵူၼ်းလူင်မၼ်း ပိူၼ်ႈပႆႇပွင်ႇၵၼ်သေတႃႉၵေႃႈ တင်းတႄႉၼႆႉ လူဝ်ႇပွင်ႇၵၼ်ၼၼ်ႉၼႃႇ လူဝ်ႇဝႃႈ ႁဝ်းၵေႃႈလူဝ်ႇပဵၼ်တႆးၵၼ် ႁဝ်းလူဝ်ႇၽွမ်ႉၵၼ် ႁဝ်းလူဝ်ႇႁဵတ်းၵၼ် ႁဝ်းႁဵတ်းၵၼ်ၵႂႃႇၸိူင်ႉၼႆ မၼ်းဢမ်ႇၸႂ်ႈတႃႇၸိူဝ်ႉၶိူဝ်းဝႆႉၼႃႇ ပဵၼ်တႃႇၵွႆၽီႁဝ်းဝႆႉၸိူင်ႉၼႆ ၵွႆၸိူဝ်ႉၵွႆၸၢတ်ႈဝႆႉၸိူင်ႉၼႆ ၵူၼ်းဢၼ်လူႉတၢႆၸွမ်းႁဝ်းၵေႃႈ ပေႃးၸိူင်ႉၼႆမႃးၼႆ ၼမ်ၼႃႇၼႆ ဢုပ်ႇၵၼ်ၸိူင်ႉၼႆလူး ဢၼ်ၵပ်းသိုပ်ႇသၢၼ်ၵၼ်ၼႆၸိူင်ႉၼၼ် ၶႂ်ႈၶိုၼ်းမႃးလူး သိုၵ်းၼၼ်ႉသိုၵ်းၼႆႉၼႆ မႃးပဵၼ်ၽႂ်ၵေႃႈ ၸဝ်ႈပဵၼ်ၽႂ်ယူႇၵၼ်ၼႆ ပေႃးၶူႈၵၼ်ဢုပ်ႇ ႁင်းၶဝ်ႁင်းၽႂ်ႁင်းမၼ်းၼၼ်ႉၼႃႇ ၼႃႇ ၶုၼ်သိုၵ်းဝႃႈ ၸဝ်ႈႁၢၼ်ဝႃႈ ၸဝ်ႈဢီႈသင်ၵေႃႈ ဝႃႈႁႂ်ႈၵွၼ်ႇၼႃႇ ၼႂ်းပိုၼ်ႉတီႈၽႂ်ပိုၼ်ႉတီႈမၼ်းၼၼ်ႉ မၼ်းပဵၼ်မူႇႁဝ်းႁႃးၸိူင်ႉၼႆၵူၺ်း မူႇၼႆႉ ၸိင်ႇတႃႇၵႃႇလိင်ႇႁဵတ်းၼႆၵူၺ်း မၼ်းၸႂ်ႈၽႂ်ၵႃႈႁိုဝ်ႁိုဝ်လႃႇ သင်လူဝ်ႇမႃးၶႃႈမႃးၵႅင်မႃးသင်ၵၼ်ၼႃႇ မိူင်းတႆးႁဝ်း ပိူၼ်ႈပေႃးတေမႃးႁိမ်ၵၼ် ပေႃးတေမႃးၶိုင် ပေႃးတေယွႆႈၵွႆ ၶေႃႈလၢႆးႁဝ်း တင်းမူတ်းတင်းသဵင်ႈႁဝ်းၼႆႉ ႁဝ်းတိုၵ်ႉ ၸွမ်းၶမ်းသင်ႇဢႃႈ ၸွမ်းၶမ်းသင်ႇဢႃႈ ႁဵတ်းၼႆ ယူႇတိၵ်းတိၵ်းၼႆႉ မၼ်းၸႂ်ႈမီးၵႂၢမ်းသင်ႇၼႆႉ ပေႃးမၼ်းယူႇၼႂ်းပိူင်ၼၼ်ႉၵေႃႈ ၽိတ်းၵၼ်ဝႆႉ သၽႃႇဝၵမ်းလဵဝ်ယဝ်ႉ။ ပႆၼင်ႇၵၼ်ၶိုၼ်းၼႃႇ ယိုဝ်းၵၼ်ၼႆႉ ၶမ်းသင်ႇၶႂ်ႈလုၵ်ႉတၢင်းၼိူဝ်မႃးၵေႃႈယဝ်ႉ မၼ်းၼိုၵ်းၽိတ်းၸွမ်းသၽႃႇဝၼၼ်ႉ။ ၸႂ်ႈဝႃႈ ပေႃးပဵၼ်လုၵ်ႈၼွင်ႉလီၵေႃႈ လူဝ်ႇလႆႈထွမ်ႇၵႂၢမ်းသင်ႇၽူႈဢွၼ်ႁူဝ်ၼႆႉႁႃႉ။ ၵႂၢမ်းသင်ႇၽူႈဢွၼ်ႁူဝ် ပေႃးမၼ်းထုၵ်ႇၼႆ ႁဵတ်းၵေႃႈမၼ်းၽိတ်းလႄႈ မဵဝ်းၼၼ်ႉ။ မၼ်းပဵၼ်တူဝ်တေႃႇတူဝ် မၼ်းပဵၼ်ပေႃးၸႂ်ၵၼ်ၼႆ မဵဝ်းႁေ မဵဝ်းႁေလႄႈ မီးလွင်ႈတၢင်းၽႂ်လွင်ႈတၢင်းမၼ်းၼႆႉ ႁဵတ်းႁႂ်ႈၵူၼ်းတင်းတင်း လႆႈလူႉလႆႈတၢႆလႄႈ ၵႂႃႇပဵၼ်ႁူဝ်ပၢၵ်ႇႁူဝ်ႁဵင်ၼႆႉ မၼ်းၸႂ်ႈလၢႆးႁဵတ်းဢိတ်းလႄႈ မဵဝ်းၼႆႉ တႃႉ။ မၼ်းပဵၼ်ၸိူင်ႉၼၼ်ၽွင်ႈၼႆ။ ပေႃးလၢတ်ႈလွင်ႈႁဝ်း ၵမ်းၵႃႈလွင်ႈပိူၼ်ႈၼႆႉ မၼ်းယဝ်ႉဢိတ်းၼေႃႈ။ ႁဝ်းၵေႃႈမီးႁူဝ်ၶေႃႈ ဢုပ်ႇၵႂႃႇၸိူင်ႉၼႆၼၼ်ႉၼႃႇ။ လူမ်းဢွၵ်ႇမႃးသေၵေႃႈ ဢုပ်ႇၵႂႃႇၸိူင်ႉၼၼ်ၼၼ်ႉၼႃႇ။ ၵူၺ်းၵႃႈ မၼ်းမီးၼမ်တွၼ်ႈၽွၼ်းလီ မီးပရယူတ်ႇဝႆႉၼႃႇ ႁဝ်းလၢတ်ႈၼႆၵေႃႈၼႃႇ ပေႃးႁဝ်းတေႁဵတ်းၸိူင်ႉၼႆၼႆ။ ဢၼ်ၼႆႉ ႁဝ်းတိူၼ်သတိၵၼ်ဝႆႉ ဢၼ်ၼႆႉၵေႃႈ ၶႂ်ႈလၢတ်ႈၸိူင်ႉၼႆၵေႃႈ ၼႂ်းထႃႇၼႁဝ်းတႆးၼင်ႇၵၼ်ၵေႃႈ ၶႂ်ႈလၢတ်ႈၼႄၵၼ်ၸိူင်ႉၼၼ်ၼႃႇ။ မၼ်းလႆႈပဵၼ်ၵႂႃႇၸိူင်ႉၼႆၵေႃႈ လႆႈပဵၼ်ၵႂႃႇဝႆႉ။ ၵူၺ်းၵႃႈ ဢၼ်ႁဝ်းၶႂ်ႈပဵၼ်ၸိူင်ႉၼႆတႄႉ ႁဵတ်းဢဝ်မၼ်းၼွင်ႉလႆႈပဵၼ်ဢႃႈၼႃႇ။ ႁဝ်းတေပွႆႇႁႂ်ႈပဵၼ်ၵေႃႉလဵဝ် မၼ်းၸႂ်ႈဢဝ်မဵဝ်းၼႆ။ ႁဝ်းႁဵတ်းဢဝ်ၼွင်ႉလႆႈပဵၼ်။ ပေႃးႁဝ်းႁဵတ်းၸိူင်ႉၼႆ မၼ်းတေဢွၵ်ႇမႃးၸိူင်ႉၼႆၼႆ ပဵၼ်လူၺ်ႈလၢႆးသၽႃႇဝၶွင်မၼ်းၼၼ်ႉလႄႈၼၼ်ႉတႄႉ။ ၵွပ်ႈပိူဝ်ႈၼၼ် ၵူၼ်းမိူင်းႁဝ်းၵေႃႈ ယႃႇပေဢွၼ်ၵၼ်ယူႇလၢႆလၢႆ ၸွႆႈၵၼ်မႃးထတ်းသၢင်။ ႁဝ်းယူႇၵၼ်လႄႈၵေႃႈ ပေႃးပဵၼ်မႃးတီႈလႂ် ႁဝ်းတေပဵၼ်ၼႆၵေႃႈၼႆၼႆႉ ႁဝ်းတေဢွၵ်ႇၶႂၢမ်းႁၼ်ထိုင်ၸိူင်ႉၼႆ ယႃႇၽိတ်းယႃႇထုၵ်ႇလႆႈၵႃႈတီႈသုတ်းၵေႃႈ ဢၼ်ၼႆႉၽိတ်းဢိူဝ်ႈၼႆ ႁႂ်ႈႁဝ်းဝႃႈလႆႈ ဢၼ်ၼႆႉထုၵ်ႇဢိူဝ်ႈ ႁႂ်ႈႁဝ်းဝႃႈလႆႈ မၼ်းၸမ်ၸႂ်ၼႆ ဢွၵ်ႇမႃးလၢတ်ႈၼႄၵၼ် ဢုပ်ႇၼႄၵၼ်ၼႆ ဝၢႆးလင်ၼႆႉ ၵေႃႈႁၼ်ယူႇယူႇၵႆႉမႃးလၢတ်ႈ မၢင်ၵေႃႉၵေႃႈမႃးပႅၵ်ႇ မႃးမႂ်ႇမႂ်ႇၼႆၵေႃႈ ၸိုဝ်ႈၸႂ်ႈဝႆႉၵွၼ်ႇၼႃႇ။ သင်ဝႃႈၵူၼ်းၸိုဝ်ႈၸႂ်ႈႁေ လႆႈမႃးၵုမ်ၵၼ်ႁေ ဢုပ်ႇၵၼ်ႁေ သင်ႁေၼႆၵေႃႈ မၼ်းၵေႃႈတေၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈၼႆၵေႃႈ မၼ်းၵေႃႈတေပဵၼ်ႁႅင်းဢၼ်တေၵႂႃႇ သူၼ်းပၼ်ၸုမ်းၸဝ်ႈဢႃႇၼႃႇၶဝ် ၸိူဝ်းၼၼ်ႉၵေႃႈ တေၸၢင်ႈပွင်ႇၸႂ်မႃးၵေႃႈၼႃႇ ပွင်ႇၸႂ်မႃးႁေၵေႃႈ လူဝ်ႇမေႃႁူမ်ႈၵၼ်မႃး ႁေၵေႃႈ ႁႂ်ႈပေႃး တၢင်းၼႃႈၵၢၼ်ႁဝ်း တၢင်းႁဝ်းႁဵတ်းၵၢၼ် ႁႂ်ႈပေႃးၶိုတ်းၸွမ်း ၶိင်ႇၸွမ်းယၢမ်းမၼ်းၼႆၵေႃႈ မၼ်းတေလီၼႃႇ။ ဢဝ်လႃႈ မိူဝ်ႈၼႆႉၵေႃႈ 31 မိၼိတ်ႉထႅင်ႈၵေႃႈၶႃႈ။ ဢေႃႈ မိူဝ်ႈၼႆႉ ယွၼ်းလမ်ႉလႃးၵၼ်ၵႃႈၼႆႉ ႁဵတ်းၵၢၼ်ၵွၼ်ႇၶႃႈ ဝၼ်းၼၼ်ႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။